ၵႃႇရဝ ဝႆႈသႃထိုင် ၸဝ်ႈသြႃႇႁဝ်းၶႃႈ ၸဝ်ႈမႁႃႇဝိသၼု ၽတႃႇပုၺ်ႇၺေႃး၊ ၸဝ်ႈသြႃႇႁဝ်းၶႃႈ ၸဝ်ႈလူင်ပၢင်ႇ သေႃးပၼၽိၵ်ႉၶု၊ သင်ႇၶႃႇၸဝ်ႈ ၵူႈၸဝ်ႈၵူႈတူၼ်ၵူႈပႃး။ မႂ်ႇသုင်ၵတ်းယဵၼ်ထိုင် တၵႃႇႁဝ်းၶဝ် ယေႃးၵီႇပုၵ်ႉၵူဝ်ႇ ၸၢႆးယိင်းႁဝ်းၶဝ် တင်းမူတ်းတင်းသဵင်ႈ။ ထိုင်ယၢမ်းမိူဝ်ႈလဵဝ်ၼႆႉ ပီသႃႇသၼႃႇၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ်ၶိုၼ်ႈမႃးယဝ်ႉလႆႈ 2569 ပီ၊ ပီတႆး 2120၊ တူၵ်းမႅၼ်ႈလိူၼ် 3 လွင်ႈ 7 ၶမ်ႈ၊ လိူၼ် 3 လွင်ႈ 8 ၶမ်ႈ။ သိုပ်ႇၼႆႉၵႂႃႇၼႆႉ ၵေႃႈတေလႆႈထွမ်ႇထမ်း၊ ထွမ်ႇထမ်း။ ထမ်းၼၼ်ႉၵေႃႈ ပွင်ႇဝႃႈ ၶေႃႈသင်ႇၵႂၢမ်းသွၼ်ပုတ်ႉထၸဝ်ႈၼႆႉ တီႈပုတ်ႉထၸဝ်ႈ ၽြႃးပဵၼ်ၸဝ်ႈ ႁေႃးမွၵ်ႇလွတ်ႈဝႆႉ တင်းၼမ်တင်းလၢႆ ႁွင်ႉဝႃႈ ပရိယတ်ႉ ပတိပတ်ႉ ပတိဝေႇထ။ တီႈႁဝ်းတေထွမ်ႇၼႆႉၵေႃႈ ပုၼ်ႈတႃႇသင်ၼႆႉ ပုၼ်ႈတႃႇႁူႉၶဝ်ႈၸႂ်လူင်ႉလႅင်းသေလႄႈ ဢဝ်မႃးတိုဝ်းၵမ် ႁႂ်ႈမၼ်းပဵၼ်သမ်ႇပတ်ႉတိ တၢင်းၼႂ်းတူဝ်ၵဝ်ႇတူဝ်ႁဝ်း ၵူႈၵေႃႉၵူႈၵူၼ်း။ ၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉ ပဵၼ်မဵဝ်းဢၼ်ထွမ်ႇလႆႈသေၵေႃႈ ဢဝ်မႃးဝႆႉၼႂ်းၸႂ်ႁဝ်းလႆႈ။ ဢၼ်ၼၼ်ႉႁွင်ႉဝႃႈ ၶဝ်ႈထိုင်လႆႈၼႆႉ ဢမ်ႇၸႂ်ႈဝႃႈ တီႈပုတ်ႉထၽြႃးပဵၼ်ၸဝ်ႈလၢတ်ႈယဝ်ႉၼၼ်ႉ လၢတ်ႈဝႆႉၼၼ်ႉ ပဵၼ်တီႈဢၼ်တၢင်းဝူၼ်ႉလၢႆလၢႆၵူၺ်းၼႆႉ ဢမ်ႇၸႂ်ႈ။ ၵူၺ်းၵႃႈ ပဵၼ်ၶေႃႈၸိုဝ်ႈၶေႃႈၸႂ်ႈ ႁွင်ႉသၸ်ႉၸႃႇ။ ႁဝ်းႁူႉၶဝ်ႈၸႂ်လူင်ႉလႅင်းသေယဝ်ႉၼႆႉ ဢဝ်မႃးပဵၼ်သမ်ႇပတ်ႉတိ တၢင်းၼႂ်းၶွင်ႁဝ်းလႆႈၼႆႉ ဢၼ်ၼႆႉ လမ်ႇလွင်ႈသေပိူၼ်ႈသုတ်းၼႃႇ။ ၸင်ႇဝႃႈ မီးပရိယတ်ႉယဝ်ႉ မီးပတိပတ်ႉၼႆႉ၊ ပေႃးပတိပတ်ႉယဝ်ႉၼႆႉ ပတိဝေႇထၵေႃႈ ပွင်ႇဝႃႈ မႃးပဵၼ်ၶွင်ႁဝ်းဢႃႈ၊ မႃးပဵၼ်ၶွင်ၽႂ်ၶွင်မၼ်းၼႆႉ ၵတ်းယဵၼ်ယူႇၼႂ်းၸႂ်ၽႂ်မၼ်းၼႆႉ။ ဢၼ်ၼႆႉႁွင်ႉဝႃႈ ၶေႃႈထမ်းၽြႃးပဵၼ်ၸဝ်ႈၼႆႉ။ ၼႂ်းပၢႆးလႃႈမိူဝ်ႈၼႆႉၵေႃႈၼႆႉ တေဢဝ်သုတ်ႉတၼ်ႇတၶေႃႈၼိုင်ႈၼႃႇ တီႈဢၼ်ပုတ်ႉထၸဝ်ႈႁေႃးယူႇသေႇသေႇၼႃႇ ႁေႃးယူႇတႃႇသေႇဢႃႈ တီႈမိူင်းၸေႇတဝၼ်ႇ တီႈမိူင်းသႃႇဝတ်ႉထိ ဝတ်ႉၸေႇတဝၼ်ႇၼႆႉ ႁေႃးယူႇၵူႈမိူဝ်ႈၵူႈပွၵ်ႈဢႃႈ ၵႆႉၵႆႉႁေႃးၼႃႇ ႁွင်ႉဝႃႈ ဢၽိၺ်ႇႁႃႇပၸ်ႉၸဝဵၵ်ႉၶၼသုတ်ႈၼႃႇ။ ပွင်ႇဝႃႈ မီးႁႃႈမဵဝ်းၼႆႉ တီႈဢၼ် ပေႃးဝႃႈႁဝ်းပဵၼ်ၵူၼ်းမီးပိင်ႇၺႃႇ တေလႆႈဝူၼ်ႉထတ်းသၢင် မၼ်းႁွင်ႉဝႃႈ ၶုၵ်းၸႂ်လႆႈယူႇတႃႇသေႇၼႆႉ မီးႁႃႈမဵဝ်းၼႃႇ မီးႁႃႈမဵဝ်း။ ၵွၼ်ႇတေလၢတ်ႈထိုင် ဢၽိၺ်ႇႁႃႇပၸ်ႉၸဝဵၵ်ႉၶၼသုတ်ႈတၼ်ႇၼႆႉၼႆႉ ၵေႃႈတေမႃးၶိုၼ်းလိုမ်းၼႄ ယေႃးၵီႇႁဝ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈၶဝ်ႈၸႂ် လွင်ႈဢတ်ႉတထႅင်ႈၵမ်းၼိုင်ႈၼႃႇ။ ဢတ်ႉတ ၼႂ်းလေႃးၵၼႆႉ တေယုမ်ႇယမ်ဝႃႈ ဢွၼ်တၢင်းၵွၼ်ႇတေမီးပုတ်ႉထၽြႃးပဵၼ်ၸဝ်ႈၼၼ်ႉ ၵေႃႈယုမ်ႇယမ်ဝႃႈ မၼ်းမီးဢတ်ႉတတႄႉ ၼႆဝႃႈၼႃႇ။ ဢတ်ႉတ ပေႃးမီးဢတ်ႉတ မီးဝိၺိၺ်ႇ ဢၼ်ၼၼ်ႉႁွင်ႉဝႃႈ ပေႃးဝႃႈၵႂၢမ်းၶွင်သႃႇသၼႃႇၽြၢမ်းၼႆႉ ပေႃးႁွင်ႉဝႃႈ ဢတ်ႉတမၼ်း ၼႆဝႃႈၼႃႇ။ ဢတ်ႉတမၼ်းၼႆႉ ၵမ်းၼႆႉ ပေႃးဝႃႈသႃႇသၼႃႇၶရိတ်ႉယၢၼ်ႇ သႃႇသၼႃႇမုသလိမ်ႇၶဝ် သမ်ႉယုမ်ႇယမ်ဝႃႈ မီးသူဝ်းၼႆႉ ၼႂ်းၵႂၢမ်းပႃႇလိ ၵႂၢမ်းဢင်းၵိတ်ႉဝႃႈ သူဝ်းၼႆႉ ပေႃးဝႃႈမီးဢတ်ႉတ မီးဝိၺိၺ်ႇ ပဵၼ် ပေႃးတၢင်းယုမ်ႇယမ်ၶွင်သႃႇသၼႃႇႁိၼ်ႇတူႇ ဢမ်ႇၼၼ် ႁွင်ႉဝႃႈ သႃႇသၼႃႇၽြၢမ်းၼႆႉ ၵေႃႈပွင်ႇဝႃႈ မီးဢတ်ႉတမၼ်းၼႆႉ။ ဢတ်ႉတမၼ်းၼႆႉ ဢမ်ႇတၢႆၼႆဝႃႈၼႃႇ။ ၶဝ်တေၶဝ်ႈၸႂ်ၸိူင်ႉၼၼ် ဢမ်ႇတၢႆ မီးတႄႉ။ ပေႃးတၢႆၵႂႃႇတီႈၵူၼ်း ၵႂႃႇၵႂႃႇပဵၼ်မဵဝ်းၼိုင်ႈ ၵႂႃႇတၢႆၵေႃႉၼိုင်ႈ ၵေႃႈပဵၼ်ၵေႃႉၼိုင်ႈတိၵ်းတိၵ်း။ ဢၼ်ဝႃႈဢတ်ႉတမၼ်းၼၼ်ႉ ဢမ်ႇတၢႆ ၵူၺ်းၵႃႈ ၶၼ်ႇထႃႇ ဝႃႈတူဝ်ၶိင်းၶွင်ၵူၼ်းၵေႃႉၼၼ်ႉၵူၺ်းတၢႆ ၼႆဝႃႈၼႃႇ။ ဢၼ်ၼႆႉၶဝ်ႈၸႂ်ၸိူင်ႉၼၼ်ၼႃႇ။ ဢမ်ႇလၢႆႈၶၢႆႉ ဢမ်ႇတၢႆၼႆႉ ဢမ်ႇလုၵ်ႉတီႈလႂ်မႃး လုၵ်ႉတီႈၶုၼ်သၢင် ႁွင်ႉဝႃႈၽြူမ်ႇၼႆႉမႃးၼႆႉ ၶဝ်တေၶဝ်ႈၸႂ်ၸိူင်ႉၼၼ်ၼႃႇ။ ပေႃးဝႃႈမၼ်းမီးမၼ်ႈၵိုမ်းယူႇ ဢမ်ႇတၢႆ ဢမ်ႇလႅၵ်ႈလၢႆႈ မၼ်းပဵၼ်ၶွင်မၼ်းယူႇတိၵ်းတိၵ်းၵူၺ်း။ ၵူၺ်းၵႃႈ တီႈဢၼ်တၢႆၼၼ်ႉ ပဵၼ်ၵူၼ်းဝႃႈတၢႆဝႃႈ ၽီဝႃႈတၢႆဝႃႈၼႆၵူၺ်းၼႆ။ ပေႃးဝႃႈ မိူၼ်ၸိူင်ႉၼင်ႇ ပေႃးႁဝ်းၶဝ်ႈၸႂ်ၼႂ်းၵႂၢမ်းတႆးၵေႃႈ တေမီးၼေႃႈ။ ပေႃးၵူၼ်းတၢႆၼႃႇ ဝိၺိၺ်ႇမၼ်းၵႂႃႇၵိူတ်ႇပဵၼ်ၵူၼ်းၵေႃႉၼၼ်ႉဝႃႈ ပဵၼ်ၵူၼ်းၵေႃႉၼႆႉဝႃႈ ဢၼ်ၼႆႉၶဝ်ႈၸႂ်ၶႂ်ႈငၢႆႈငၢႆႈမိူၼ်ၼၼ်ၼႃႇ။ ၵူၺ်းၵႃႈ ၵႂၢမ်းတီႈပုတ်ႉထၽြႃးပဵၼ်ၸဝ်ႈၼၼ်ႉ သွၼ်ၼၼ်ႉ ဢမ်ႇမိူၼ်ၵၼ်ၼႃႇ ဢမ်ႇမိူၼ်ၵၼ်။ ၵွပ်ႈၼႆ ႁဝ်းတေလႆႈပွင်ႇၸႂ် ၶဝ်ႈၸႂ်လီလီဢိတ်းၼိုင်ႈဝႃႈ ၵမ်းၼႆႉ ၶွင်သႃႇသၼႃႇတၢင်ႇမဵဝ်းၵေႃႈ မိူၼ်ၵၼ်ၼႃႇ၊ ၶဝ်ၵေႃႈမီးသူဝ်းၶွင်ၶဝ် မီးဢတ်ႉတၶွင်ၶဝ်ၼၼ်ႉၼႃႇ။ ဢတ်ႉတၶဝ်ၵေႃႈ ပွင်ႇဝႃႈ ပေႃးဝႃႈႁဵတ်းလီၼႆ ဢတ်ႉတၶွင်ၶဝ်ၼႃႇ ဝိၺ်ႇၺၢၼ်ႇ ဝိၺ်ႇၺၢၼ်ႇၵေႃႈလႄႈ ၶွင်ၶဝ်ၼၼ်ႉၼႃႇ တေၵႂႃႇယူႇၸွမ်းၶုၼ်ၽီၶဝ် ဢမ်ႇတၢႆ ဢမ်ႇတၢႆဢႃႈ ၵႂႃႇပဵၼ်ယူႇ ပဵၼ်ၼိၵ်ႉၸ မၼ်ႈၵိုမ်းယူႇၸိူင်ႉၼၼ် တိၵ်းတိၵ်းၵူၺ်းၼႆ။ ဢၼ်ၼႆႉၵေႃႈ သႃႇသၼႃႇတီႈၼွၵ်ႈသေသႃႇသၼႃႇ ပေႃးသႃႇသၼႃႇ พราหมณ์ၼႆႉ ပွင်ႇဝႃႈ ၵႂႃႇယူႇၸွမ်းၶုၼ်သၢင်ၶဝ်ၼႆႉ ၶိုၼ်းၼႆႉ ပေႃးႁဵတ်းမၼ်းၸႅတ်ႈၸၢင်ႇလီ။ ၵမ်းၼႆႉ သႃႇသၼႃႇတၢင်ႇမဵဝ်းၵေႃႈ ႁၼ်ဝႃႈ ပေႃးတၢႆ ပေႃးႁဵတ်းလီတၢႆယဝ်ႉၼႆၵေႃႈ ၵႂႃႇတၢႆပွၵ်ႈလဵဝ်ၵူၺ်း ၵႂႃႇတီႈမိူင်းၶုၼ်ၽီၶဝ်။ ပေႃးႁဵတ်းဢမ်ႇလီၼႆ တၢႆပွၵ်ႈလဵဝ် ၵႂႃႇယူႇငရၢႆးလၢႆး တေႃႇၸူဝ်ႈတေႃႇၸၢတ်ႈ ဢမ်ႇမီးၽုတ်း ဢမ်ႇမီးၵိူတ်ႇထႅင်ႈယဝ်ႉ ၼႆ ၶဝ်ႈၸႂ်ၸိူင်ႉၼၼ်ၼႃႇ။ ၼႂ်းၶွင်ပုင်ႇၼႃး ၶွင်พราหมณ์ ၶွင်ၶဝ်ၼႆႉ ပေႃးတၢႆ တၢႆၵိူတ်ႇတိၵ်းတိၵ်း တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ပေႃးၵူၼ်းထဝ်ႈၵေႃႈ ၵိူတ်ႇမႃးၵေႃႈတၢႆထႅင်ႈၼႆ ဝဵၼ်းဝၢႆးတႄႇ ဝၢႆးလႄႇတႄႇပဵၼ်ယူႇၼၼ်ႉတိၵ်းတိၵ်းၼႆ။ ဢၼ်ၼႆႉၶွင် พราหมณ์ ၶွင်ပုင်ႇၼႃး ဢမ်ႇၼၼ် ႁွင်ႉဝႃႈ ၶွင်ႁိၼ်ႇတူႇၼႆႉ။ ၵူၺ်းၵႃႈ ၶွင်သႃႇသၼႃႇတၢင်ႇမဵဝ်း မိူၼ်ၸိူင်ႉၶရိတ်ႉယၢၼ်ႇၵေႃႈ ၸိူင်ႉၼၼ် တေၵေႃႈယုမ်ႇယမ်ဝႃႈ တၢႆၵေႃႈတၢႆပွၵ်ႈလဵဝ်ၵူၺ်း၊ ပေႃးလီၼႆၵေႃႈ ၵႂႃႇယူႇၸွမ်းၶုၼ်ၽီၶဝ်ၼႆ၊ ပေႃးႁၢႆႉၼႆၵေႃႈ ၵႂႃႇငရၢႆး ဢမ်ႇၶိုၼ်းမႃးၶိုၼ်းထႅင်ႈယဝ်ႉၼႆ။ ဢၼ်ၼႆႉ ၶဝ်ႈၸႂ်ၸိူင်ႉၼၼ်ၼႃႇ မီးဢတ်ႉတ မၼ်ႈၵိုမ်းယူႇၸိူင်ႉၼၼ်။ ၵူၺ်းၵႃႈ သႃႇသၼႃႇပုတ်ႉထၼႆႉ ပိူင်ႈၵၼ်ၼႃႇ ဢမ်ႇမိူၼ်ၵၼ် တင်းသွင်ဢၼ်။ တီႈႁဝ်းဝႃႈ ဢတ်ႉတ ဢတ်ႉတၼၼ်ႉၼႆႉ ႁႂ်ႈယေႃးၵီႇပုၵ်ႉၵူဝ်ႇႁဝ်းၶဝ် ၵူၼ်းပုတ်ႉထၽႃႇသႃႇႁဝ်းၶဝ်ၼႆႉ ၶဝ်ႈၸႂ်လူင်းလႅင်း မၼ်းပဵၼ်ၵႂၢမ်းႁွင်ႉတၢင်ၵူၺ်း ဢမ်ႇၸႂ်ႈဢတ်ႉတ မိူၼ်ၸိူင်ႉၼင်ႇၶဝ်ယုမ်ႇယမ်ၼၼ်ႉ။ ဢမ်ႇၸႂ်ႈဢတ်ႉတ မီးတူဝ်မီးတူၼ် ႁဝ်းၵေႃႈတၢႆ လုၵ်ႉတီႈၵူၼ်းၵႂႃႇပဵၼ်ၵူၼ်း လုၵ်ႉတီႈၵူၼ်းၵႂႃႇပဵၼ်မႅဝ်း ဢၼ်ၼၼ်ႉ တေဢမ်ႇလႆႈ ၵူၼ်းၵူၺ်းတၢႆ မႅဝ်းၵူၺ်းတၢႆ ဢတ်ႉတဢမ်ႇတၢႆၼႆ ဢမ်ႇၸႂ်ႈၸိူင်ႉၼၼ်။ ၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉ တီႈႁဝ်းဝႃႈ ဢတ်ႉတ ဢတ်ႉတ တီႈႁဝ်းမႃးဝူၼ်ႉဝၢင်းၵၼ်ယူႇၼႆႉၼႆႉ မၼ်းဢမ်ႇၸႂ်ႈဢတ်ႉတ မိူၼ်ၸိူင်ႉၼင်ႇတီႈၶဝ်ၶဝ်ႈၸႂ်ၼႆႉ ပဵၼ်သင်ဢႃႈ ၵႂၢမ်းပႃႇလိႁွင်ႉဝႃႈ သၵ်ႉၵႃႇယတိတ်ႉထိၼႆႉဝႃႈ။ သၵ်ႉၵႃႇယ ပေႃးဝႃႈႁၼ်ဝႃႈ ပဵၼ်ၵဝ် ပဵၼ်ၶွင်ၵဝ်ၼႆႉ ပဵၼ်တိတ်ႉထိ ပဵၼ်တၢင်းႁၼ် ပဵၼ်ၸႂ်ပဵၼ်ၵူၺ်းၼႃႇ။ တေဝႃႈပဵၼ်ဢတ်ႉတတႄႉတႄႉ မိူၼ်ၸိူင်ႉၶဝ်ၼၼ်ႉၼႃႇ ဢမ်ႇမီး ဢမ်ႇၸႂ်ႈ ဢမ်ႇပဵၼ်ၼႆ။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈၼၼ်ႉ ပဵၼ်ဢီႈသင်ၼႃႇ ပဵၼ်ဢၼတ်ႉတဝႃႇတၼႆႉ တီႈဝႃႈပဵၼ်တူဝ်ပဵၼ်တူၼ်တၢႆယဝ်ႉ ၵိူတ်ႇဝိၺိၺ်ႇၶႂၼ်ငဝ်းၵႂႃႇၵိူတ်ႇ ဢၼ်ၼၼ်ႉၵေႃႈတၢႆၵေႃႈ ၵႂႃႇယူႇၸွမ်းၶုၼ်ၽီ ဢမ်ႇမၼ်ႈၵိုမ်းယူႇ ဢမ်ႇမႃးၶိုၼ်းသေပွၵ်ႈၼႆ ဢၼ်ၼၼ်ႉဢမ်ႇၸႂ်ႈဢမ်ႇပဵၼ်ၼႆ ၵႂၢမ်းသွၼ်ၽြႃးပဵၼ်ၸဝ်ႈၼႃႇ။ ပဵၼ်သင် ၼႂ်းၸၵ်ႉၵဝလႃႇၼႆႉ မၼ်းတိုၼ်းဝႃႈမီးဢၼ်လၢႆၶၢႆႉ ပဵၼ်ဢၼိၸ်ႉၸမူတ်းမူတ်း ဢမ်ႇမီးဢီႈသင်မၼ်ႈၵိုမ်းသေမူတ်း တီႈပဵၼ်သင်ႇၶႃႇရ တီႈဢၼ်ထၢတ်ႈသီႇပိူင်ၼႆႉ မီးထၢတ်ႈပိူင်လႂ် တီႈဢၼ်မၼ်ႈၵိုမ်း မၼ်းတိုၼ်းပဵၼ်လူႉတႅၵ်ႇယၢႆႈ ယူႇတႃႇသေႇၼႆႉ။ ထၢတ်ႈလိၼ်ၵေႃႈမိူၼ်ၵၼ် ထၢတ်ႈၼမ်ႉ ထၢတ်ႈလူမ်း ထၢတ်ႈၾႆး မၼ်းတိုၼ်းပဵၼ်ဢၼိၸ်ႉၸ ပဵၼ်တုၵ်ႉၶ ပဵၼ်ဢၼတ်ႉတ မၼ်းမူတ်း ဢမ်ႇမီးဢီႈသင် ၼွၵ်ႈၼိူဝ်သေၼႆႉၼႆႉ။ ၵမ်းၼႆႉ ၸႂ်ၵေႃႈပဵၼ်ထၢတ်ႈမဵဝ်းၼိုင်ႈၼႃႇ ထၢတ်ႈမဵဝ်းၼိုင်ႈ ႁွင်ႉဝႃႈပဵၼ်ၼၢမ်ႇထၢတ်ႈၼႆႉ။ ၼၢမ်ႇထၢတ်ႈၼႆႉ ပဵၼ်ၼၢမ်ႇထၢတ်ႈတီႈဢၼ်ၵႂႃႇႁပ်ႉႁူႉ သေၵေႃႈ ၽႃႁွမ်းၸွမ်း ထၢတ်ႈသီႇပိူင်ၼၼ်ႉႁဵတ်းၵၢၼ်ၼႃႇ။ ထၢတ်ႈသီႇပိူင်ႁွင်ႉမႃးပဵၼ်ၵႃႇယတူၼ်တူဝ် ႁွင်ႉဝႃႈရူပ်ႈၼႆႉၼႃႇ။ မၼေႃးထၢတ်ႈၼၼ်ႉ ယဵၼ်းမႃးပဵၼ်ၸႂ်ၼႆႉ ၸႂ်တင်းမူတ်းတင်းပိတ်းၼၼ်ႉၼႃႇ တီႈႁဝ်းမီးယူႇၼၼ်ႉၼႃႇ။ ဢၼ်ၼၼ်ႉမၼ်းပဵၼ်ၸႂ် ၸႂ်မၼေႃးထၢတ်ႈၼႆႉၵေႃႈယဝ်ႉၼႆႉ မၼ်းပဵၼ်သၽႃႇဝထၢတ်ႈၵူၺ်းၼႆႉ ဢမ်ႇမီးတူဝ် ဢမ်ႇမီးတိၼ်ႇ မၼ်းပဵၼ်ဢၼိၸ်ႉၸ ပဵၼ်တုၵ်ႉၶ ဢၼတ်ႉတ မိူၼ်ၵၼ်ၼႆႉ။ ပေႃးဝႃႈႁဝ်းမီးရူပ်ႈထၢတ်ႈ မီးၼၢမ်ႇထၢတ်ႈ ၼႂ်းၶူင်းၵၢင် ၼႂ်းလေႃးၵၼႆႉ မီးယူႇသွင်မဵဝ်းၼႃႇ ဢမ်ႇမီးဢီႈသင်ဝႃႈပဵၼ်ဢတ်ႉတတႄႉ တီႈၶဝ်ႈၸႂ်မိူၼ်မၢင်ၸိူင်ႉၼင်ႇ သႃႇသၼႃႇတၢင်ႇမဵဝ်းၼႃႇ တီႈႁဝ်းဝႃႈဢတ်ႉတ ဢတ်ႉတၼႆႉ ႁႂ်ႈႁဝ်းၶဝ်ႈၸႂ်ဝႃႈ မၼ်းၸႂ်ႈဢတ်ႉတတႄႉ ပွင်ႇဝႃႈဢဝ်မႃးၸႂ်ႉတၢင်ဝႃႈ ပဵၼ်ၵဝ် မီးၵဝ်ၼႆႉ ႁၼ်ဝႃႈၸိၵ်းႁူဝ်တေႃႇပၢႆတိၼ်ၼႃႇ ပဵၼ်ၵဝ်ၼႆႉ ၸႂ်ဢၼ်ႁၼ်ဝႃႈၸဵပ်းပဵၼ်ၵဝ်ၼႆႉ မၼ်းပဵၼ်ၸႂ်ႁၼ်ၽိတ်းၸိူင်ႉၼၼ်ၵူၺ်းၼႆႉ ဢမ်ႇၸႂ်ႈဝႃႈမီးဢတ်ႉတသေၵေႃႈ တင်ႈယူႇတုၵ်ႉသုၵ်း ဢမ်ႇလႆႈၶၢႆႉ မိူၼ်ၸိူင်ႉၼင်ႇ သႃႇသၼႃႇတၢင်ႇမဵဝ်းၼႆႉ။ ဢၼ်ၼႆႉႁဝ်းၶဝ်ႈၸႂ် မၢင်ပွၵ်ႈၼႆႉ ပေႃးဝႃႈႁဝ်းပွၵ်ႈမိူဝ်းၵႂႃႇတီႈပုၼ်ႉတီႈၼႆႈ ပိူၼ်ႈတေထၢမ်ဝႃႈ ၵူၼ်းတီႈၶဝ်ႈၸႂ်ဝႃႈ ဢတ်ႉတ ဢၼတ်ႉတ ဢတ်ႉတ ဢူဝ်ႈ ပေႃးဝႃႈသူယုမ်ႇယမ်ဢတ်ႉတမၼ်းၼၼ်ႉ သူပဵၼ်သႃႇသၼႃႇတၢင်ႇမဵဝ်းယူႇၼႆႉ ဢေႃႈ ပွၵ်ႈဝႃႈ မၼ်းမိူၼ်ၵၼ်ၼႆႉ တၢင်းတီႈဝႃႈ ဢတ်ႉတၼႆႉ ပဵၼ်ၼႆႉ သၵ်ႉၵႃႇယတိတ်ႉထိ ႁၼ်ဝႃႈၽိတ်း ႁၼ်ပိူင်ႈဝႃႈ ၸဵပ်းၵႅၼ်ႇတူင်ႉတေႃႇၼႆႉ သၼ်ႇသၼ်ႇဝႆမႆႈၵပ်း ၸိၵ်းႁူဝ်တေႃႇပၢႆၼႆႉ ပဵၼ်ၵဝ် ပဵၼ်ၶွင်ၵဝ် ပဵၼ်ဢၼ်တီႈႁဝ်းယိုတ်းမၼ်ႈထိုဝ်မၼ်ႈဝႃႈပဵၼ်ၵဝ်ၼႆၵူၺ်းၼႆႉ တီႈတႄႉမၼ်း ၵဝ်ဢၼ်ဝႃႈၼၼ်ႉဢမ်ႇမီးၼႆႉ ပဵၼ်ဢၼတ်ႉတမူတ်းမူတ်းၼႆႉ။ ၵွပ်ႈၼၼ်လႄႈ ပေႃးႁဝ်းမႃးၽိုၵ်းၵမ်တိုဝ်းၵမ်ဝႃႈ ႁဝ်းႁၼ်ပဵၼ်ဢၼတ်ႉတမူတ်းမူတ်းၼႆႉ ၵွပ်ႈၼၼ်လႄႈ ၸင်ႇဝႃႈ သႃႇသၼႃႇပုတ်ႉထၼၼ်ႉၼႆႉ ပဵၼ်သႃႇသၼႃႇဢၼတ်ႉတ မီးၼိုင်ႈလဵဝ်ၼႂ်းလေႃးၵၼႆႉ။ ပွင်ႇဝႃႈ ပုတ်ႉထသႃႇသၼႃႇ ၵိူတ်ႇၶိုၼ်ႈမႃး မၼ်းယၢပ်ႇၼႃႇၼႆ ၵူၼ်းၵမ်ႈၼမ်ၼႆႉ တေၶဝ်ႈၸႂ်မိူၼ်ၼၼ်တိၵ်းတိၵ်းၼႆ။ တေဝႃႈ လၢႆးၶၢႆႉတၢႆၵိူတ်ႇၼႆႉ မၼ်းတၢႆၵိူတ်ႇၸိူင်ႉႁိုဝ်ၼႆ ၶွင်ႁဝ်းၼႆႉ ၶွင်ပုတ်ႉထသႃႇသၼႃႇဝႃႈ မိူဝ်ႈႁဝ်းတၢႆၼၼ်ႉ ႁွင်ႉဝႃႈ ၸုတိၸိတ်ႉၼႆဝႃႈၼႃႇ။ ၸုတိ ပွင်ႇဝႃႈ မၼ်းလႆၵႂႃႇ မၼ်းလၢႆႈၵႂႃႇ မၼ်းလပ်းၵႂႃႇၼႆ။ ပေႃးလပ်းဝႃႈ ယင်းမီးယၢင်ႇသိုပ်ႇတေႃႇလႃႇၼႆ ႁွင်ႉဝႃႈ ပတိသူၼ်ႇထိၼႆႉ ပတိသူၼ်ႇထိၸိတ်ႉၼႆႉ ပတိသၼ်ႇထိၸိတ်ႉၼႆႉ ၸိတ်ႉၸႂ်ၼၼ်ႉ မၼ်းၵေႃႈပဵၼ်ဝူင်းလွပ်ႈ ဝူင်းလွပ်ႈ ဝူင်းလွပ်ႈၵႂႃႇတိၵ်းတိၵ်းၼႆ။ ပေႃးဝႃႈ ဢၼ်တၢႆဢဝ်ဢၼ်ၵိူတ်ႇ ဢၼ်တၢႆဢဝ်ၵိူတ်ႇၼႆႉ မၼ်းတေပဵၼ်ႁဵတ်ႇပဵၼ်ၽူၼ် ပဵၼ်ဢၵျူဝ်းဢၵျွင်းၵၼ်ၵႂႃႇ ၵွင်ႉၵၼ်ၵႂႃႇတိၵ်းတိၵ်းၼႆ။ မိူၼ်ၸိူင်ႉၼင်ႇ ႁဝ်းပႆသၢႆႉပႆၶႂႃၼၼ်ႉၼႃႇ ဢမ်ႇႁူႉဝႃႈ ဢၼ်လႂ်ပႆဢၼ်တၢင်းၼႆႉ ၵေႃႈၵႂႃႇၵႂႃႇမႃးမႃး ၵႂႃႇၵႂႃႇၵႂႃႇမႃး ဢမ်ႇႁူႉတီႈတိုၵ်ႉတီႈယဝ်ႉသေပွၵ်ႈၼႆ။ ဢၼ်ၼၼ်ႉၼႃႇ ႁွင်ႉဝႃႈ တၢႆၵိူတ်ႇၶွင်ၼႂ်းပုတ်ႉထၽႃႇသႃႇၼႆႉ။ မိူၼ်ၸိူင်ႉၼင်ႇဝႃႈ ႁဝ်းၵိူတ်ႇၶိုၼ်ႈမႃး တႄႇဢဝ်ယူႇၼႂ်းတွင်ႉမႄႈ ဢွၵ်ႇမႃးထိုင်မိူဝ်ႈလဵဝ်ၼႆႉ ထၢမ်ဝႃႈ လုၵ်ႈဢွၼ်ႇလဵၵ်ႉလႅင်လႅင် တီႈႁဝ်းယၢမ်ႈပဵၼ်မႃး တင်းႁဝ်းၼင်ႈတုၵ်ႉသုၵ်ႉမိူဝ်ႈလႂ်ၼႆႉ ၸွင်ႇမၼ်းၸႂ်ႈၵေႃႉလဵဝ်ၵၼ်ႁႃႉၼႆ။ တွပ်ႇဝႃႈၸႂ်ႈၼႆၵေႃႈၸႂ်ႈ ဢမ်ႇၸႂ်ႈၼႆၵေႃႈၸႂ်ႈ။ တီႈၸႂ်ႈဝႃႈ မၼ်းၵေႃႈပဵၼ်ဢၼ်သိုပ်ႇသၢဝ်ယၢဝ်းယိုတ်ႈမႃးထိုင်မိူဝ်ႈလဵဝ်ၼႆႉ ၸႂ်ႈယူႇ။ ၵူၺ်းၵႃႈ လုၵ်ႈဢွၼ်ႇလႄႈတင်းတူဝ်ႁဝ်းၼင်ႈတုၵ်ႉသုၵ်ႉၼႆႉ မၼ်းၸႂ်ႈၵေႃႉလဵဝ်ၵၼ်။ ၵူၺ်းၵႃႈ မၼ်းသိုပ်ႇသၢဝ်ဢမ်ႇပႅတ်ႈၵၼ် မၼ်းသိုပ်ႇသၢဝ်ယၢဝ်းယိုတ်ႈမႃး ပဵၼ်ႁဝ်းမိူဝ်ႈလဵဝ်ၼႆႉၼႆ။ ဢၼ်ႁဝ်းဝႃႈ မၼ်းၵိူတ်ႇလပ်းပဵၼ်လူႉ လႅၵ်ႈလၢႆႈလၢႆႈၶၢႆႉၵႂႃႇတိၵ်းတိၵ်းၼႆ မၼ်းသိုပ်ႇယၢႆးၵႂႃႇ။ ၽြႃးပဵၼ်ၸဝ်ႈတႅၵ်ႈဝႆႉမိူၼ်ယၢင်ႇ မိူၼ်သင်ၼႆ မိူၼ်တဵၼ်းဝႃႈ။ တဵၼ်းၼႆႉ ပေႃးၸပ်းယူႇၼိုင်ႈလႅမ်ႈၼႆ ႁဝ်းဢဝ်လႅမ်ႈထီႉသွင်မႃးၸပ်းသႂ်ႇ ၸပ်းသႂ်ႇ ထၢမ်ဝႃႈ ၽႆးတဵၼ်းတီႈလႅမ်ႈထီႉၼိုင်ႈလႄႈ လႅမ်ႈထီႉသွင်ၼႆႉ ၸွင်ႇၸႂ်ႈဢၼ်လဵဝ်ၵၼ်ၼႆ ၽႆးၼႆႉၼႃႇ။ တွပ်ႇဝႃႈၸႂ်ႈၼႆၵေႃႈၸႂ်ႈ ဢမ်ႇၸႂ်ႈၼႆၵေႃႈၸႂ်ႈ။ တီႈဝႃႈၸႂ်ႈၼႆၵေႃႈဝႃႈ မၼ်းၸပ်းဢဝ်တီႈဢၼ်ၵဝ်ႇမႃး။ ၵူၺ်းၵႃႈ ထၢမ်ဝႃႈမၼ်းၸႂ်ႈႁႃႉၼႆ မၼ်းၸပ်းမႃးယဝ်ႉ မၼ်းၵေႃႈပဵၼ်ၶွင်ဢၼ်မႂ်ႇၼႆ။ ၵူၺ်းၵႃႈ မၼ်းသိုပ်ႇယၢဝ်း သိုပ်ႇၵပ်းတၢမ်းၵၼ်ၼႆ။ ၵႂၢမ်းပႃႇလိဝႃႈ မီးသၼ်ႇတတိၼႆ သိုပ်ႇၵပ်းၵၼ်ၵႂႃႇ သိုပ်ႇၵပ်းၵၼ်ၵႂႃႇ မိူၼ်ၸိူင်ႉ မႆႉပွင် မႆႉဝွင် မႆႉပူၵ်ႇ မႆႉၸလွမ်ၼႆႉ သိုပ်ႇပွင်ၵၼ်ၵႂႃႇတိၵ်းတိၵ်း။ ထၢမ်ဝႃႈ တီႈဢၼ်ပဵၼ်ၸိၵ်းယွတ်ႈၼၼ်ႉ ၵပ်းတင်းတီႈဢၼ်ယူႇတီႈငဝ်ႈၼၼ်ႉ ၸွင်ႇၸႂ်ႈဢၼ်လဵဝ်ၵၼ်ၼႆ။ ၸႂ်ႈၵေႃႈၸႂ်ႈ ဢမ်ႇၸႂ်ႈၼႆၵေႃႈလႆႈၼႆ မၼ်းပဵၼ်ဢၼ်လဵဝ်ၵၼ် ၵူၺ်းၵႃႈ မၼ်းၸႂ်ႈဢၼ်လဵဝ်ၵၼ်ၼႆ။ ပဵၼ်ၸိူင်ႉၼၼ်ၼႆ မၼ်းမီးႁဵတ်ႇ မီးၽူၼ် မီးဢၵျွင်းတြႃး တီႈဢၼ်မၼ်းၵပ်းၵၢႆႇၵၼ်ၸိူင်ႉၼၼ်ၼႆ ႁွင်ႉဝႃႈ ထမ်ႇမတြႃးၽြႃးပဵၼ်ၸဝ်ႈၼႆႉ ၸင်ႇဝႃႈ မၼ်းမီးယူႇ ၵူၺ်းၵႃႈ မၼ်းမီးယူႇၼႂ်းထႃႇၼဝႃႈ ပဵၼ်ဢတ်ႉတ ပဵၼ်ၵဝ် ပဵၼ်ဢၼ်ဢမ်ႇမဵဝ်း ဢမ်ႇလၢႆႈၶၢႆႉ ဢမ်ႇလႅၵ်ႈလၢႆႈၼႆ။ တၢႆယဝ်ႉၼႆၵေႃႈ ၵႂႃႇတႄႇမႂ်ႇၼႃႇ ပေႃးဝႃႈ ၸုတိၸိတ်ႉၼၼ်ႉ သဵင်ႈၵႂႃႇတီႈၶၼ်ႇထႃႇ တီႈႁဝ်းမိူဝ်ႈလဵဝ်ၼႆႉသေၵေႃႈ မီးပတိသူၼ်ႇထိၸိတ်ႉၼၼ်ႉ မႃးၵွင်ႉၵၢႆႇ သိုပ်ႇၶပ်ႉတၢမ်းၵၼ်ၵႂႃႇၼႆ။ သမ်ႉဢဝ်ဢၼ်လီဢၼ်ႁၢႆႉၼၼ်ႉ သိုပ်ႇၸွမ်းၵၼ်ၵႂႃႇၸွမ်းၼႆ။ ဢၼ်လီဢၼ်ႁၢႆႉ တီႈဢၼ်သိုပ်ႇၸွမ်းၵၼ်ၵႂႃႇလႆႈၼၼ်ႉ မီးသင် မီးတၼ်ႇႁႃႇၼႃႇ တၼ်ႇႁႃႇၼႃႇ တၼ်ႇႁႃႇ တူဝ်ၼႃႇၼၼ်ႉ ပဵၼ်မိူၼ်ၵပ်း မိူၼ်တင်းယၢင်ၼဵဝ်ၼႃႇ ယၢင်ၼဵဝ် တီႈဢၼ်ၸပ်းပႅၼ်ႈဝႆႉ သေၵေႃႈ သိုပ်ႇသၼ်ႇတတိၵႂႃႇ ၶၢဝ်းၼႃႈတိၵ်းတိၵ်း ဢမ်ႇယဝ်ႉဢမ်ႇဝၢႆးသေပွၵ်ႈၼႆ။ ဢၼ်ၼၼ်ႉၵေႃႈ မႃးလႄႈ ႁဝ်းၶဝ်ႈၸႂ်ဝႃႈ ဢတ်ႉတ ဢတ်ႉတ တီႈႁဝ်းဝႃႈၵၼ်ၼၼ်ႉ မၼ်းပဵၼ်တၢင်းႁၼ်ၽိတ်းၵူၺ်း ဢမ်ႇၸႂ်ႈဝႃႈ ဢတ်ႉတ ပဵၼ်တူဝ် ပဵၼ်တိၼ် ပဵၼ်တႄႉ မၼ်းပဵၼ်တၢင်းႁၼ်ၽိတ်း ဝူၼ်ႉၽိတ်း ပဵၼ်ၵိလေႇသႃႇ တီႈမၼ်းယွင်ႈၸႂ်ႁဝ်းယူႇၼၼ်ႉၵူၺ်းၼႆ။ ၵေႃႈဝႃႈလႄႈ ပေႃးဝႃႈႁဝ်းၶဝ်ႈၸႂ်ၸိူင်ႉၼၼ် ပေႃးဝႃႈႁဝ်းၶဝ်ႈၸႂ်ပွင်ႇၸႂ်ဝႃႈ သႃႇသၼႃႇပုတ်ႉထၼႆႉ ပဵၼ်သႃႇသၼႃႇဢၼတ်ႉတၼႆႉ သွၼ်ဢၼတ်ႉတ တင်းမူတ်းတင်းပိတ်းၼႃႇ မီးဢၼတ်ႉတတူဝ်လဵဝ် ဢၼ်ဝႃႈၼၼ်ႉၼႃႇ။ ၵေႃႈၼႆ ၵေႃႈတေသိုပ်ႇမႃးထႅင်ႈဝႃႈ တီႈသုတ်ႉတၼ်ႇ တီႈပုတ်ႉထၽြႃးပဵၼ်ၸဝ်ႈ ၵႆႉႁေႃးယူႇတႃႇသေႇဝႃႈ ဢၽိၼ်ႇႁ ပတ်ႉၸဝေႉၶၼႃႇသုတ်ႉတၼ်ႇၼႆႉ ပေႃးဝႃႈ ၼိုင်ႈၼႆႉ ႁႂ်ႈႁဝ်းၶုၵ်းၸႂ်လႆႈယူႇတႃႇသေႇဝႃႈၼႆႉ ႁဝ်းၼၼ်ႉမီးလွင်ႈၵႄႇထဝ်ႈ ပဵၼ်ဢၼ်တေမီးတၢင်းၼႃႈ ဢၼ်တေမႃးတၢင်းၼႃႈၼႆႉ။ သွင် ႁဝ်းမီးဢၼ်ၸဵပ်း ဢၼ်ၶႆႈ ဢၼ်ၼၢဝ် ဢၼ်ပဵၼ်ယေႃးၵႃႇ ၵူႈၸိူဝ်ႉၵူႈပိူင်ၼႆႉ ဢၼ်မႃး ဢၼ်တေမီးမႃးတၢင်းၼႃႈၼႆႉ။ ႁဝ်းၼၼ်ႉမီးသင်ၼႆႉ မီးလွင်ႈတေတၢႆ လွင်ႈတၢႆၼႆႉ မရၼၼႆႉ မၼ်းတိုၼ်းမႃးထိုင်တူဝ်ႁဝ်း ၼႄႈၼွၼ်း တႄႉတေႃႈ ဢမ်ႇၸၢင်ႈႁိုဝ်ဝႄႈလႆႈၼႆႉ။ သီႇၼႆႉ ပွင်ႇဝႃႈ ႁဝ်းတေလႆႈၽၢတ်ႇယၢၼ် မဵဝ်းဢၼ်တီႈႁဝ်းႁၵ်ႉႁဝ်းပႅင်း ၸဵမ်လုၵ်ႈၸဵမ်လၢၼ် ၸဵမ်ႁိူၼ်းၸဵမ်ယေး ၸဵမ်ပီႈၼွင်ႉၸိူဝ်ႉၶိူဝ်း ပဵၼ်ၶၼ်ႇထႃႇႁႃႈပိူင် တီႈႁဝ်းၼင်ႈ ႁဝ်းတေလႆႈၽၢတ်ႇပႅတ်ႈမူတ်းမူတ်း ႁဝ်းတေလႆႈၽၢတ်ႇ မီးသင်တီႈၵႂႃႇၸွမ်းႁဝ်းလႆႈသေမဵဝ်းဢႃႈ တၵ်းတေလႆႈၽၢတ်ႇၼႆႉ။ ႁႃႈၼႆႉ ပွင်ႇဝႃႈ ႁဝ်းမီးၵမ်ႇမ လွင်ႈႁဵတ်းတၢင်းသၢင်ႈၼၼ်ႉ ပဵၼ်ၶွင်တူဝ်ၵဝ်ႇၼႆႉ။ ႁဵတ်းလီ မၼ်းၵေႃႈတေသိုပ်ႇပဵၼ်သၼ်ႇတတိလီၵႂႃႇတၢင်းၼႃႈ၊ ႁဵတ်းႁၢႆႉၼႆႉၵေႃႈ မၼ်းတေပဵၼ်သၼ်ႇတတိသိုပ်ႇလီ သိုပ်ႇႁၢႆႉၵႂႃႇတၢင်းၼႃႈၼႆႉ ႁႂ်ႈႁဝ်းဝူၼ်ႉပဵၼ်ၼၼ်ႉယူႇတႃႇသေႇၼႆႉ။ ၵေႃႈၼႆလႄႈ ၽြႃးပဵၼ်ၸဝ်ႈ ၸင်ႇဝႃႈမႃးလၢတ်ႈမႃးမွၵ်ႇ ယူႇတႃႇသေႇဝႃႈ ၵူၼ်းႁဝ်းၼႆႉ မီးႁႃႈၶေႃႈ တေလႆႈဝူၼ်ႉၶုၵ်းထူပ်းယူႇတႃႇသေႇၼႆ ဝႃႈႁဝ်းၼၼ်ႉ ၵႄႇ ၸဵပ်း ပဵၼ်ၶႆႈပဵၼ်ၼၢဝ် ပဵၼ်တၢင်းပဵၼ် တၢႆ တေလႆႈၽၢတ်ႇၽၢၵ်ႈ ၵူႈမဵဝ်းမဵဝ်း။ ႁဝ်းမီးသင် မီးလွင်ႈႁဵတ်းတၢင်းသၢင်ႈ တၢင်းလီၵေႃႈယဝ်ႉ ႁၢႆႉၵေႃႈယဝ်ႉ ႁဝ်းၵေႃႈတေလႆႈၸၢမ်ႇၵူၺ်ႈ ဢၼ်ၼၼ်ႉၵူၺ်းၼႆ ႁႂ်ႈႁဝ်းၶုၵ်းထူပ်းဝူၼ်ႉထူပ်းယူႇတႃႇသေႇၼႆ ပိူဝ်ႈတႃႇသင်ဢႃႈ ပုတ်ႉထၽြႃးပဵၼ်ၸဝ်ႈသွၼ်ႁဝ်း ပိူဝ်ႈတႃႇသင် ပိူဝ်ႈတႃႇႁဝ်းမီးႁႅင်းဢႃႈ ႁဝ်းႁၢမ်ႈဢမ်ႇပမႃႇတဝႃႈ ႁဝ်း ၵွၼ်ႇႁဝ်းတေၵႄႇ ႁဝ်းတေထဝ်ႈ ႁဝ်းတေၸဵပ်း ႁဝ်းတေတၢႆၼႆႉ ႁဝ်းတေလႆႈႁႃႉ ႁဝ်းတေလႆႈမီးတၢင်းၶတ်းၸႂ် ႁဵတ်းသေမဵဝ်းမဵဝ်း ဢမ်ႇပမႃႇတ ဢမ်ႇလူင်တူဝ်လိုမ်းၶိင်း ယူႇလွၵ်ႇယူႇလၢႆ ႁႂ်ႈႁဝ်းမီးတၢင်းႁတ်းႁတ်းႁၢၼ်ႁၢၼ်သေ ႁဵတ်းတီႈဢၼ်ႁဝ်းၶႂ်ႈႁဵတ်းၼႃႇ။ ၸိူင်ႉၼင်ႇၽြႃးပဵၼ်ၸဝ်ႈႁေႃးဝႆႉ ၼႂ်းသုတ်ႉတၼ်ႇ ႁဝ်းဝႃႈ ပရိၼိပ်ႉပႃႇၼသုတ်ႉတၼ်ႇ ပွင်ႇဝႃႈ ဝယထမ်ႇမႃႇ သင်ႇၶႃႇရႃႇ ဢပ်ႉပမႃႇတေၼ သမ်ႇပႃႇတေႇထ ၼႆႉ ပွင်ႇဝႃႈ သင်ႇၶႃႇရ ဢၼ်ပဵၼ်တူဝ်ႁဝ်းၼႆႉၵေႃႈလီ သင်ႇၶႃႇရ ဢၼ်ပဵၼ်ၸႂ်ႁဝ်းၼႆႉၵေႃႈလီ ၼႆႉ ဝယထမ်ႇမႃႇ ၼႆႉ မၼ်းမီးဢၼ်လႅၵ်ႈလၢႆႈ လၢႆႈၶၢႆႉၵူၺ်း ပဵၼ်ထမ်ႇမတႃႇၶွင်မၼ်းၼႆႉ။ ၵွပ်ႈၼၼ်လႄႈၼႆႉ ႁႂ်ႈႁဵတ်းၵၢၼ်တီႈဢၼ်ႁဝ်းၶႂ်ႈႁဵတ်း ၵွၼ်ႇမၼ်းတေလူႉလႅဝ်ၵႂႃႇ ႁဵတ်းသင်ပႆႇၼႆၼႆႉ ႁႂ်ႈမီးပမႃႇ ႁႂ်ႈမီးလွင်ႈဢမ်ႇပမႃႇတၼႆႉ ယႃႇပမႃႇတလူင်လိုမ်း ႁဵတ်းၵၢၼ်တီႈဢၼ်ႁဝ်းၶႂ်ႈႁဵတ်းၼၼ်ႉ ႁႂ်ႈမၼ်းထိုင်တီႈထိုင်တၢင်း ၵွၼ်ႇတီႈဝႃႈ သင်ႇၶႃႇရတင်းသွင်ပိူင်ၼႆႉ ႁဵတ်းၵၢၼ်ဢမ်ႇလႆႈၼႆႉ ဢၼ်ၼႆႉ ၽြႃးပဵၼ်ၸဝ်ႈ လွတ်ႈႁေႃးပၼ် ၵွၼ်ႇတီႈတေၶဝ်ႈဢဝ်ပရိၼိပ်ႉပၢၼ်ႇ။ ၵွပ်ႈၼၼ်လႄႈ ပေႃးႁၼ်ထိုင် ထွမ်ႇထိုင်ၸိူင်ႉၼႆယဝ်ႉၼႆႉ တေလႆႈႁၼ်ဝႃႈ ၽြႃးပဵၼ်ၸဝ်ႈၼႆႉ ႁႂ်ႈႁဝ်းယွမ်းႁပ်ႉ သၸ်ႉၸႃႇတြႃးတႄႉ ဢၼ်ႁဝ်းပဵၼ်ယူႇ မီးယူႇ ဢၼ်ႁဝ်းတေလႆႈထူပ်းတၢင်းၼႃႈၼႆႉ ၵွၼ်ႇႁဝ်းတေလႆႈထူပ်းတၢင်းၼႃႈၼၼ်ႉၼႆႉ ပွင်ႇဝႃႈ မိူၼ်ၸိူင်ႉၼင်ႇႁဝ်းပဵၼ် ပေႃးပဵၼ်သိုၵ်းၼႆႉၵေႃႈ ပိူၼ်ႈႁၢင်ႈႁႅၼ်းဝႆႉ တႃႇတေတိုၵ်းၵၼ်ၼႃႇ။ ပေႃးဝႃႈႁဝ်းဢမ်ႇႁၢင်ႈႁႅၼ်းဝႆႉၼႆ မိူဝ်းၼႃႈမႃး ၵႄႇထဝ်ႈမႃး ႁဝ်းဢမ်ႇၸၢင်ႈႁဵတ်းသင်ယဝ်ႉ၊ ၸဵပ်းပဵၼ်ၶႆႈပဵၼ်ၼၢဝ်မႃး ဢမ်ႇၸၢင်ႈႁဵတ်းသင်ယဝ်ႉ၊ တၢႆမႃးၵေႃႈ ဢမ်ႇၸၢင်ႈႁဵတ်းသင်ယဝ်ႉ။ ႁဝ်းၽၢတ်ႇလိပ်းၽၢတ်ႇတၢႆ တီႈဢၼ်ႁဝ်းႁၵ်ႉ တင်းမူတ်းတင်းသဵင်ႈၵေႃႈ ႁဝ်းၵေႃႈတေၶၢၼ်ၸႂ် တေတုၵ်ႉၶ တေယၢပ်ႇၽိုတ်ႇၸွမ်း။ ၵမ်းၼႆႉ လွင်ႈလီလွင်ႈႁၢႆႉ ႁဝ်းႁဵတ်းဝႆႉ ႁႃႉ ဢမ်ႇႁဵတ်းဝႆႉၼႆၵေႃႈ သမ်ႉမီးၼႆ။ ဢၼ်ၼႆႉတေယၢပ်ႇၼႆ။ ၵွပ်ႈၼၼ်လႄႈ ႁဝ်းတေလႆႈၶုၵ်းထူပ်း ၶူၼ်ႉၶႆႈယူႇတႃႇသေႇ ပိူဝ်ႈတႃႇႁႂ်ႈပဵၼ်ႁႅင်းဢီး ၵႂႃႇတၢင်းၼႃႈ တီႈဢၼ်ႁဝ်းၶႂ်ႈလႆႈ ၶႂ်ႈပဵၼ် ၶႂ်ႈႁဵတ်းၼၼ်ႉ ႁႂ်ႈမၼ်းထိုင်တီႈထိုင်တၢင်း။ ပေႃးဝႃႈ ႁဝ်းၵႄႇၵေႃႈယဝ်ႉ ႁဝ်းထဝ်ႈၵေႃႈယဝ်ႉ ၸဵပ်းၵေႃႈယဝ်ႉ တၢႆၵေႃႈယဝ်ႉ ႁဝ်းၽၢတ်ႇသင်ၸိူဝ်း တီႈဢၼ်ႁဝ်းႁၵ်ႉ တင်းမူတ်းတင်းသဵင်ႈၵေႃႈယဝ်ႉၼႆ ႁဝ်းလႆႈႁဵတ်းဝႆႉယဝ်ႉၼႆ ႁဝ်းတေဢမ်ႇၸႂ်လဵၵ်ႉၸႂ်ၼွႆႉ ႁႃႉၵေႃႈ ဢမ်ႇၸႂ်ပိူင်ႈၼႆ။ ပေႃးဢမ်ႇၸႂ်လဵၵ်ႉၸႂ်ၼွႆႉၸႂ်ပိူင်ႈၼႆ ပွင်ႇဝႃႈ ႁဝ်းမီးတၢင်းၵတ်းယဵၼ်ယူႇ ၵူႈမိူဝ်ႈၵူႈယၢမ်း။ ၶိုၵ်ႉသႂ်ႇလွင်ႈၵႄႇထဝ်ႈၵေႃႈ ႁဝ်းၵေႃႈဢမ်ႇတုၵ်ႉၶၶၢၼ်ၸႂ် ၵေႃႈႁူႉဝႃႈ ၸိူဝ်ႉႁိုဝ်ၵေႃႈ မၼ်းတိုၼ်းလႆႈၺႃးၼႆ။ ႁဝ်းပဵၼ်ၶႆႈပဵၼ်ၼၢဝ် ဢမ်ႇယူႇလီသင်လၢႆ တင်းမူတ်းတင်းသဵင်ႈ ပေႃးလႆႈၽိုၵ်းမႃးယဝ်ႉၼႆ ႁဝ်းၵေႃႈတေဢမ်ႇတုၵ်ႉဢမ်ႇၶီၸွမ်းမၼ်း ၵေႃႈဝႃႈ ႁဵတ်းႁိုဝ်ၵေႃႈ မၼ်းတိုၼ်းၺႃး ဢမ်ႇၸႂ်ႈၵဝ်ၵေႃႉလဵဝ်ၵူၺ်းၼႆ။ ပိူၼ်ႈတင်းလေႃးၵ ၵိူတ်ႇမႃး 100 ၵေႃႉၵေႃႈ ပဵၼ်ၺႃး 100 ၵေႃႉ၊ ၵိူတ်ႇမႃး 1000 ၵေႃႉၵေႃႈ ၺႃး 1000 ၵေႃႉ။ ၵူၼ်းတီႈဢၼ်ၵိူတ်ႇယဝ်ႉတၢႆၵႂႃႇၼႆႉ ၼမ်သေၵူၼ်းတီႈဢၼ်မီးယူႇမိူဝ်ႈလဵဝ်ၼႆႉၼႆႉ တေဝူၼ်ႉၶုၵ်းထူပ်းသေလႄႈၼႆႉ တေဢမ်ႇပေႃးတုၵ်ႉၶၶၢၼ်ၸႂ် ပွင်ႇဝႃႈ ယွမ်းႁပ်ႉ လႆႈဢွၼ်တၢင်း ၵွၼ်ႇတေလႆႈမႃးၺႃးမၼ်း။ ပွင်ႇဝႃႈ ႁဝ်းႁၢင်ႈႁႅၼ်းဝႆႉယဝ်ႉ ႁၢင်ႈႁႅၼ်းၸႂ် တဵမ်တူဝ်တဵမ်ၸႂ်ဝႆႉယဝ်ႉ ယႃႇသေၶျႃႇလီငၢမ်းမႃးၼႆႉ ပေႃးမႃးႁိုၵ်ႉသႂ်ႇ ႁဝ်းၵေႃႈ ဢေႃႈ မၼ်းပဵၼ်ထမ်ႇမတႃႇၶွင်မၼ်းၵူၺ်းၼႆ တီႈႁဝ်းႁၢင်ႈႁၢၼ်း ဢၢင်ႈဢၢၼ်း တီႈၽြႃးပဵၼ်ၸဝ်ႈသွၼ်ဝႆႉၼႆႉ ၸႂ်ႈတႄႉယဝ်ႉၼႆ ယွမ်းႁပ်ႉပႅတ်ႈႁေၼႆ မၼ်းၵေႃႈတေဢမ်ႇတုၵ်ႉၶ တေဢမ်ႇၶၢၼ်ၸႂ်ၼႆ။ ၵေႃႈလႆႈလႄႈ ႁဝ်းတေလႆႈၾၢင်ႉဝႆႉ တေႁၢင်ႈႁႅၼ်းဝႆႉဢွၼ်တၢင်းၼႆ တီႈၽြႃးပဵၼ်ၸဝ်ႈသွၼ်ယူႇၵူႈတႃႇသေႇၼႃႇ။ မီးပွၵ်ႈၼိုင်ႈ တီႈဝႃႈမိူင်းဢႃႇရဝီႇၼႆဝႃႈၼႃႇ၊ မိူင်းဢႃႇရဝီႇ ၽြႃးပဵၼ်ၸဝ်ႈၵေႃႈသွၼ်ၸိူင်ႉၼႆဢႃႈ။ သွၼ်ႁေၵေႃႈ မီးၼၢင်းယိင်းဢွၼ်ႇၵေႃႉၼိုင်ႈ ဢသၢၵ်ႈ 15 16 ၼႆႉ မႃးထွမ်ႇ ထွမ်ႇႁေၵေႃႈ ဝူၼ်ႉထိုင်ဝႃႈ ႁဝ်း တူဝ်ၵဝ်ႇၼႆႉၼႆႉ မီးဢၼ်ၵႄႇမိူဝ်းၼႃႈမႃး တေၵႄႇ တေထဝ်ႈ တေၸဵပ်း တေတၢႆ တေၽၢတ်ႇမဵဝ်းဢၼ်တီႈႁဝ်းႁၵ်ႉ တင်းမူတ်းတင်းသဵင်ႈၼႆႉ ၵူႈမဵဝ်းမဵဝ်း မိူဝ်းၼႃႈမႃး တေပဵၼ်ၸိူင်ႉၼၼ်ၼႆႉ ဝူၼ်ႉထိုင်မရၼသတိ လွင်ႈဢၼ်ဢမ်ႇမၼ်ႈဢမ်ႇၵိုၼ်း ၼႂ်းသင်ႇၶႃႇရ ၼႂ်းၶၼ်ႇထႃႇႁႃႈပိူင်ၶွင်တူဝ်ၵဝ်ႇၼႆႉ လႄႈ လွင်ႈဢၼ်တီႈတူဝ်ၵဝ်ႇတေလႆႈႁူပ်ႉထူပ်းၺႃး တင်းမူတ်းတင်းသဵင်ႈၼႆႉၼႆႉ ဝူၼ်ႉၵူႈတႃႇသေႇ တေႃႇထိုင် 3 ပီဝႃႈၼႃႇ။ ပေႃး 3 ပီယဝ်ႉၼႆႉ ပုတ်ႉထၸဝ်ႈၵေႃႈ ၵၢင်ၼႂ်မႃးၼင်ႈ ယဝ်ႉၵေႃႈ ၼၢင်းဢွၼ်ႇၵေႃႉၼႆႉၵေႃႈ ၶဝ်ႈမႃးၼႂ်းၶၢႆႇၺၢၼ်ႇ ပုတ်ႉထၽြႃးပဵၼ်ၸဝ်ႈၵေႃႈဝႃႈ ဢေႃႈ ၵူၼ်းၵေႃႉၼႆႉ ပေႃးတေၵႂႃႇႁေႃးတြႃးပၼ်ၼႆႉ တေလႆႈပဵၼ်တူၵ်းပဵၼ်ဢရိယႃႇယဝ်ႉၼႆႉ ၸင်ႇၵွႆႈၵႂႃႇတီႈမိူင်းဢႃႇရဝီႇၼႃႇ ဢႃႇရဝီႇ။ ၵေႃႈၼႆ ပေႃးဝႃႈ ၵႂႃႇထိုင်တီႈမိူင်းဢႃႇရဝီႇယႃႇၼႆႉ ၵူၼ်းၵေႃႈမႃးထွမ်ႇထမ်း မႃးထွမ်ႇတြႃးၼႆႉ ပဵၼ်ၵၢင်ဝၼ်းၼေႃႈ။ ထွမ်ႇၼႆႉ ၵူၼ်းတင်းၼမ်မၼ်းၼႃႇ ၵူၼ်းပဵၼ်ပၢၵ်ႇ လၢႆပၢၵ်ႇလၢႆႁဵင်ဢႃႉ မႃးထွမ်ႇယူႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈၵေႃႈ ပႆႇႁေႃးဝႃႈၼၼ်ၼႃႇ ပႆႇႁေႃး ပႂ်ႉၵူၼ်းၵေႃႉလဵဝ်ဢႃႉ ပႂ်ႉၵူၼ်းၵေႃႉလဵဝ် ပႂ်ႉၼၢင်းဢွၼ်ႇၵေႃႉၼၼ်ႉၼႃႇ မႃးၼႆႉ။ ၵေႃႈၼႆ ၼၢင်းဢွၼ်ႇၵေႃႉၼၼ်ႉၼႃႇ မၼ်းၵေႃႈ တီႈၽြႃးပဵၼ်ၸဝ်ႈၵႂႃႇယၢင်ႈၵႂႃႇလိုဝ်ႈၼၼ်ႉၵေႃႈ ယူႇႁိမ်းႁိမ်း တီႈယၢင်ႈလိုဝ်ႈၼၼ်ႉၵေႃႈ ႁိူၼ်းၶဝ် လႄႈ တီႈတေႃးႁုၵ်ႇၼႃႇ ပဵၼ်ၵူၼ်းတေႃးႁုၵ်ႇဢႃႉ တေလႆႈ ပေႃးဝႃႈပႆၵႂႃႇၼႆႉ တေလႆႈလုၵ်ႉတၢင်းၶႂႃ ႁႂ်ႈၵႂႃႇတၢင်းသၢႆႉၼႆႉ တေၽၢၼ်ႇၵျွင်း တီႈမိူင်းဢႃႇရဝီႇၼႆႉ ပေႃးၽၢၼ်ႇၵႂႃႇၼႆႉ တေလႆႈၵႂႃႇတီႈႁူင်းတေႃးႁုၵ်ႇၶဝ်ဢႃႉ လုၵ်ႉတီႈႁိူၼ်းႁႂ်ႈၵႂႃႇလူင်းတေႃးႁုၵ်ႇ။ ၵေႃႈၼႆ ပေႃးဝႃႈ ၼၢင်းယိင်းဢွၼ်ႇၵေႃႉၼႆႉ မႃးထိုင်ယဝ်ႉၼႆႉ ၽၢတ်ႇမႃးၼႆႉ ပုတ်ႉထၽြႃးပဵၼ်ၸဝ်ႈၵေႃႈ ၸင်ႇႁေႃး ၸင်ႇထၢမ်ၵမ်းလဵဝ်ၼႃႇ ထၢမ်ဝႃႈ လုၵ်ႈယိင်းဢိူၺ်း ၼႆဝႃႈ လုၵ်ႈယိင်းတေၵႂႃႇတၢင်းလႂ်ၼႆဝႃႈ ဢမ်ႇႁူႉၶႃႈ။ လုၵ်ႈယိင်းဢိူၺ်း လုၵ်ႈယိင်း လုၵ်ႉတီႈလႂ်မႃးၼႆဝႃႈ ဢမ်ႇႁူႉၶႃႈၼႆဝႃႈ။ ၵူၼ်းပရိသၢတ်ႈတင်းလၢႆၵေႃႈ ၶႂ်ႈမေႃမႄးဢွၼ်ႇဢၢၼ်ႇၼႃႇ လုၵ်ႈယိင်းသမ်ႉတေၵႂႃႇလႂ်လႃႇ ဢမ်ႇႁူႉၶႃႈၼႆဝႃႈ။ လုၵ်ႈယိင်းဢမ်ႇႁူႉႁႃႉ ႁူႉဢေႃႈၼႆဝႃႈ။ လုၵ်ႈယိင်းႁူႉယူႇႁႃႉၼႆဝႃႈ ဢမ်ႇႁူႉၶႃႈၼႆဝႃႈ။ ၵမ်းၼႆႉ ပရိသၢတ်ႈတင်းလၢႆၵေႃႈ ဢွၼ်ႇဢၢၼ်ႇမေႃမႄး ဢိူဝ်ႈ လွၼ်ႉၵေႃႉၼႆႉ ႁဵတ်းသင်မႃးလဵၼ်ႈလိၼ်ႉ မႃးလၢတ်ႈလိူင်ႈ မႃးလၢတ်ႈဢမ်ႇလီ ၸွမ်းပုတ်ႉထၸဝ်ႈ ၽြႃးပဵၼ်ၸဝ်ႈ ၸိူင်ႉၼႆၼႆၼႆႉ သဵင်မေႃဢွၼ်ႇဢၢၼ်ႇယူႇၵႂႃႇၵမ်းၼိုင်ႈၼႆႉ ၽြႃးပဵၼ်ၸဝ်ႈၸင်ႇဝႃႈ ၵိုတ်းၵမ်းၵွၼ်ႇၼႆႉ ထၢမ်တူၺ်းၵွၼ်ႇ ဝႃႈ တီႈႁဝ်းထၢမ်ၼၼ်ႉ မၼ်းတေဝႃႈႁိုဝ်ၼႆႉ ထၢမ်ၼၢင်းယိင်းၼၼ်ႉၼႃႇ။ တီႈႁဝ်းထၢမ်ဝႃႈ တေလုၵ်ႉတီႈလႂ်မႃးၼႆႉ သမ်ႉတွပ်ႇဝႃႈ ဢမ်ႇႁူႉၼႃႇ မၼ်းပွင်ႇဝႃႈသင်ၼႆႉ ၼၢင်းယိင်းဢွၼ်ႇၵေႃႉၼၼ်ႉတွပ်ႇဝႃႈ ပုတ်ႉထၸဝ်ႈႁဝ်းၵေႃႈႁူႉယူႇယဝ်ႉဝႃႈ ၶႃႈၼၢင်းၼႆႉ တေလုၵ်ႉတီႈႁိူၼ်းသေၵေႃႈ ၵႂႃႇတီႈႁူင်းတေႃးႁုၵ်ႇၼႃႇ။ ၵူၺ်းၵႃႈ ၶေႃႈထၢမ်တီႈပုတ်ႉထၸဝ်ႈႁဝ်းလၢတ်ႈမႃးၼၼ်ႉ ဢမ်ႇၸႂ်ႈမၢႆထိုင်ၸိူင်ႉၼၼ်။ ၶႂ်ႈမၢႆထိုင်ဝႃႈ တီႈဢၼ်ၶႃႈႁဝ်းလုၵ်ႉ တေဢဝ်ငရၢႆး တိရိတ်ႉသၢၼ်ႇ ပိၵ်ႉတႃႇ ဢသူႇရၵႄႇ တေႃႇၽႂ်ထိုင်ၵူၼ်းၽီသၢင်ၼႆႉ လုၵ်ႉႁႄႉၵေႃႈတၢႆတႄႉၼႆႉ ႁႄႉမႃးပဵၼ်ၵူၼ်းမိူဝ်ႈလဵဝ်ၼႆႉၼႆႉ လုၵ်ႉတီႈလႂ်မႃးၼႆႉ ပုတ်ႉထၸဝ်ႈၶႂ်ႈမၢႆထိုင်ၸိူင်ႉၼၼ်ၼေႃႈၼႆႉ ၶႃႈဢမ်ႇႁူႉဝႃႈ လုၵ်ႉတီႈလႂ်မႃးၵိူတ်ႇပဵၼ်ၼႆႉ ၶႃႈၸင်ႇတွပ်ႇဝႃႈ ဢမ်ႇႁူႉၶႃႈ ၼႆဝႃႈ ဢမ်ႇႁူႉၶႃႈ။ ယေႃးၵီႇပုၵ်ႉၵေႃႇၶဝ် တင်းမူတ်းတင်းသဵင်ႈၼႆႉ ပေႃးဝႃႈ ပုတ်ႉထၽြႃးပဵၼ်ၸဝ်ႈထၢမ်ႁဝ်းၼႆႉ ႁဝ်းၵေႃႈတေလႆႈတွပ်ႇပဵၼ်မၼ်းၼၢင်းၵူၺ်းၼႃႇ။ ႁဝ်းလုၵ်ႉတီႈလႂ်မႃးလႃႇၼႆႉ ဢမ်ႇၸၢင်ႈတွပ်ႇၼႃႇ ဢမ်ႇႁူႉ။ တေလႆႈတွပ်ႇဝႃႈ ဢမ်ႇႁူႉၶႃႈၼႆႉ ဢမ်ႇႁူႉၶႃႈၼႆႉ ဢမ်ႇႁူႉဝႃႈ ႁဝ်းၵိူတ်ႇမႃးပဵၼ်ယူႇမိူဝ်ႈလဵဝ်ၼႆႉ ပဵၼ်ၵူၼ်းယူႇၼႆႉ ဢမ်ႇႁူႉဝႃႈ ႁဝ်းလုၵ်ႉတီႈလႂ်မႃး။ ၵမ်းၼႆႉ ၶေႃႈထၢမ်တီႈဝႃႈ ၼၢင်းသမ်ႉတေၵႂႃႇတၢင်းလႂ်လႃႇၼႆႉ ၶေႃႈထၢမ်ၼႆႉ ၼၢင်းၵေႃႈတွပ်ႇဝႃႈ တီႈဝႃႈ ပုတ်ႉထၸဝ်ႈႁဝ်းၵေႃႈႁူႉယူႇဝႃႈ ၶႃႈၼၢင်းၼႆႉ တေလုၵ်ႉတီႈႁိူၼ်းသေၵေႃႈ ၵႂႃႇတီႈတေႃးႁုၵ်ႇ။ ၵူၺ်းၵႃႈ ၶေႃႈထၢမ်ၼႆႉ ပုတ်ႉထၸဝ်ႈႁဝ်း ဢမ်ႇမၢႆထိုင်ၸိူင်ႉၼၼ်။ ၶႂ်ႈမၢႆထိုင်ဝႃႈ တီႈဢၼ်ပေႃးဝႃႈ ၶႃႈၼႆႉတၢႆၵႂႃႇယဝ်ႉၼႆႉ တေၵႂႃႇတႄႇပဵၼ်ဢီႈသင် တေၵႂႃႇၵိူတ်ႇပဵၼ်ဢီႈသင်ၼႆႉ ပဵၼ်ၽီႁႃႉ ပဵၼ်ၵူၼ်းႁႃႉ ပဵၼ်တိရိတ်ႉသၢၼ်ႇ ပိၵ်ႉတႃႇ ဢသူႇရၵႄႇႁႃႉၼႆႉ တေပဵၼ်ဢီႈသင်ၼႆႉ ယွၼ်ႉဝႃႈ ၶႃႈၼၢင်းဢမ်ႇႁူႉတၢင်းၼႃႈလႆႈၸိူင်ႉၼၼ်လႄႈ ၶႃႈၼၢင်းၸင်ႇတွပ်ႇဝႃႈ ဢမ်ႇႁူႉၶႃႈၼႆႉ တေၵႂႃႇတၢင်းလႂ်ၼႆႉ ဢမ်ႇႁူႉၶႃႈၼႆႉဝႃႈ ဢမ်ႇႁူႉၶႃႈ။ ၵေႃႈမိူၼ်ၵၼ် ပေႃးဝႃႈ ပုတ်ႉထၸဝ်ႈသွၼ် ႁေႃးမွၵ်ႇလၢတ်ႈ ဢမ်ႇၼၼ်ထၢမ်ႁဝ်း ႁဝ်းၵေႃႈတေလႆႈတွပ်ႇပဵၼ်ၸိူင်ႉၼၼ်ၼႆႉ ၵေႃႈတွပ်ႇၸိူင်ႉၼၼ်ၼႃႇ တွပ်ႇၼႂ်းထမ်း ၼႂ်းတြႃး။ ဢၼ်ၼႆႉႁွင်ႉဝႃႈ တွပ်ႇပရမၢတ်ႈၼႃႇ တၵႃႇၶဝ်ၼႃႇ ယေႃးၵီႇပုၵ်ႉၵေႃႇၶဝ်။ ပေႃးဝႃႈတွပ်ႇပဵၼ်ပၺ်ႇၺႃႇၵေႃႈ လုၵ်ႉတီႈလႂ်မႃးလႃႇၼႆႉ လုၵ်ႉတီႈႁိူၼ်းမႃး တေၵႂႃႇလႂ်ဢႃႇ တေၵႂႃႇလႂ် တီႈႁူင်းတေႃးႁုၵ်ႇ ဢၼ်ၼႆႉပဵၼ်ပရမၢတ်ႈ ပဵၼ်ပၺ်ႇၺႃႇၼႆႉ ၽႂ်ၽႂ်ၵေႃႈတွပ်ႇလႆႈ။ ၵူၺ်းၵႃႈ ၼၢင်းၼၼ်ႉ မၼ်းၽိုၵ်းတြႃး ႁွင်ႉဝႃႈ မရၼသတိ မႃးထိုင် 3 ပီသေၵေႃႈ ႁူႉၸႅင်ႈပရမၢတ်ႈၶိုၼ်ႈမႃး ဝႃႈ ဢူဝ်း လုၵ်ႉတီႈလႂ်မႃး ဢမ်ႇႁူႉ တေၵႂႃႇတီႈလႂ်ၼႆၵေႃႈ ဢမ်ႇႁူႉၼႆ။ သမ်ႉၶေႃႈထၢမ်တီႈဝႃႈ ၼၢင်းဢမ်ႇႁူႉႁႃႉ ၼၢင်းသမ်ႉဝႃႈ ႁူႉယူႇၶႃႈၼႆဝႃႈ။ တီႈၶေႃႈထၢမ်ၸိူဝ်းၼႆႉ ပွင်ႇဝႃႈၼႆႉ ဝႃႈၼၢင်းတေဢမ်ႇ တေတၢႆၼႆႉ ၸွင်ႇႁူႉႁႃႉၼႆ ပုတ်ႉထၸဝ်ႈထၢမ်မႃးၼၼ်ႉ ၶႂ်ႈထၢမ်မႃးၼၼ်ႉဝႃႈ ၶႃႈၵေႃႈဝႃႈ ႁူႉယူႇၶႃႈၼႆ ႁူႉယူႇၶႃႈ ဢၼ်တေတၢႆၼၼ်ႉ မၼ်းမီးတၢင်းၼႃႈၼႄႉၼွၼ်းယဝ်ႉၼႆ ႁူႉယူႇၼႆ။ လႄႈၵေႃႈ ၵမ်းထၢမ်ဝႃႈ ဢမ်ႇႁူႉႁႃႉ ၼၢင်းဢမ်ႇႁူႉႁႃႉၼႆ ပေႃးထၢမ်မႃးလိုၼ်းသုတ်းၼႆဝႃႈ ၼၢင်းတွပ်ႇဝႃႈ ဢမ်ႇႁူႉၶႃႈၼႆ။ ပေႃးဝႃႈ တီႈဢၼ်တေတၢႆၼႆႉ တေတၢႆမိူဝ်ႈဢႃႇယုဢသၢၵ်ႈမွၵ်ႈၵႃႈႁိုဝ် တေတၢႆမိူဝ်ႈၽုၵ်ႈမိူဝ်ႈႁိုဝ်း တေတၢႆတီႈလႂ် တေတၢႆမိူဝ်ႈလႂ် တေတၢႆယွၼ်ႉယေႃးၵႃႇဢီႈသင်ၼႆႉ ဢမ်ႇႁူႉၼႆႉ။ ၵွပ်ႈဢမ်ႇႁူႉလႄႈၼႆႉ ၸင်ႇတွပ်ႇဝႃႈ ဢမ်ႇႁူႉၶႃႈၼႆႉ ဢမ်ႇႁူႉၶႃႈ။ ၵွပ်ႈၼၼ်လႄႈ ယွၼ်ႉပိူဝ်ႈဝႃႈႁဝ်းဢမ်ႇႁူႉ တၢင်းလင်ၵေႃႈဢမ်ႇႁူႉ တၢင်းၼႃႈၵေႃႈဢမ်ႇႁူႉ ဢၼ်ၼၼ်ႉႁဝ်းဝႃႈပဵၼ်သင် ပဵၼ်ဢဝိၸ်ႉၸႃႇၼႆႉၼႃႇ။ ဢဝိၸ်ႉၸႃႇ ဢဝိၸ်ႉၸႃႇၼၼ်ႉ ပွင်ႇဝႃႈဢမ်ႇႁူႉ ဢမ်ႇႁူႉ။ ပေႃးဝႃႈပဵၼ်ဢဝိၸ်ႉၸႃႇၸိူင်ႉၼၼ်ယဝ်ႉၼႆႉ မၼ်းဢမ်ႇလူင်ႉဢမ်ႇလႅင်း ပွင်ႇဝႃႈ မိူၼ်ၸိူင်ႉၼင်ႇ ပေႃးတၢႆၵေႃႈ မိူၼ်ၸိူင်ႉၼင်ႇပိုၼ်ၼႃႇ ပိုၼ်ၵၢင်ႇၼႆႉ ယိုဝ်းၵႂႃႇၵၢင်ၶိုၼ်းၼႃႇၼႃႇ။ ၼႂ်းထမ်ႇမတြႃး ၶဝ်ၸဝ်ႈႁေႃးဝႆႉဝႃႈ ၼႂ်းထမ်ႇမတြႃး မိူၼ်ပိုၼ်ၵၢင်ႇၶဝ်ယိုဝ်းၵႂႃႇၵၢင်ၶိုၼ်းၼႆႉ ၺႃး ပေႃးႁႅင်းမၼ်းတူၵ်းဢႃႉ ႁႅင်းမၼ်းဢူၼ်ႈယဝ်ႉၼႆႉ ၺႃးၼမ်ႉၵေႃႈတူၵ်းၼႂ်းၼမ်ႉ ၺႃးၼိူဝ်လွႆၵေႃႈတူၵ်းၼိူဝ်လွႆ ၺႃးၼိူဝ်ႁိၼ်ၵေႃႈတူၵ်းၼိူဝ်ႁိၼ် ၺႃးၼိူဝ်သၢႆးၵေႃႈတူၵ်းၼိူဝ်သၢႆး ၺႃးၼိူဝ်တူၼ်ႈမႆႉၵေႃႈတူၵ်းၼိူဝ်တူၼ်ႈမႆႉ ဢမ်ႇႁူႉဢႃႉ လႄႈဝႃႈ ႁွင်ႉဝႃႈ တူၵ်းၵႃႈပွင်ႇၵႃႈပဵၼ်ၼႆႉ ဢၼ်ၼၼ်ႉဝႃႈတၢႆ ဢမ်ႇမီးတၢင်းႁူႉ တၢႆၼႂ်းဢဝိၸ်ႉၸႃႇ တၢႆဢမ်ႇမီးတၢင်းႁူႉဢႃႉ တၢႆဢမ်ႇမီးတၢင်းႁူႉ တၢႆဢဝိၸ်ႉၸႃႇ ၵွပ်ႈၼၼ်လႄႈ ဢမ်ႇႁူႉတီႈၵႂႃႇတီႈမႃးၼႆႉ ဢဝ်မၼ်းၵႃႈမၼ်းထုၵ်ႇဝႃႈၼႃႇ ဢဝ်တီႈဢၼ်ႁဝ်းႁဵတ်းလီႁဵတ်းႁၢႆႉ မိူဝ်ႈႁဝ်းမီး သၢႆၸႂ်ယူႇၼၼ်ႉၼႃႇ ပဵၼ်ႁႅင်းသူင်ႇသေၵေႃႈ ၸင်ႇၵွႆႈပဵၼ်ၵႂႃႇတၢင်းၼႃႈၼႆႉ။ ပႅၵ်ႉသမ်ႉဝႃႈ ႁဝ်းႁဵတ်းလီမႃးတေႃႇၸူဝ်ႈဢသၢၵ်ႈၵေႃႈယဝ်ႉ ၵူၺ်းၵႃႈ ပေႃးဝႃႈမိူဝ်ႈႁဝ်းတေတၢႆၼၼ်ႉ ႁဝ်းဝႃႈ ဢႃႇသၼ်ႇၼၵမ်ႇၼႆႉ ပေႃးဝႃႈ တီႈဢၼ်ႁဝ်းႁဵတ်းလီႁဵတ်းႁၢႆႉ တင်းမူတ်းတင်းသဵင်ႈၼႆႉ မၼ်းတေမႃးပၼ်ႇမႃးမုၼ်ယူႇၼႂ်းၸႂ်ႁဝ်းဢႃႈ။ ၵမ်းၼႆႉ မၼ်းမႃးပၼ်ႇမႃးမုၼ်ယူႇၼႂ်းၸႂ်ႁဝ်းၼႆႉ ပေႃးဝႃႈ ၵမ်ႈၼမ်ၼႆႉ မၼ်းတုၵ်ႉၶလူး မၼ်းၶၢၼ်ၸႂ် မၼ်းတေဝူၼ်ႉလီဢမ်ႇပေႃးလႆႈဢႃႈ။ မၼ်းတုၵ်ႉၶ မၼ်းၶၢၼ်ၸႂ် လႄႈၵေႃႈဝႃႈ ထၢတ်ႈသီႇပိူင်ၼႆႉ မၼ်း ၶိုၼ်ႈၶိုၼ်ႈလူင်းလူင်း ႁႃႉ ႁုၵ်ႉႁၢႆႉႁႅင်းၼႃႇ ၼႃႇသေဝႃႈ တီႈႁဝ်းမႃးၼင်ႈၸဵပ်းၸဵပ်းယူႇၼႂ်းလူးၵွၼ်ႇၼႆႉ ၵေႃႈၼၼ်ႉလႄႈ ပေႃးမၼ်းပဵၼ်ၸိူင်ႉၼၼ်ၼႆႉ ၸႂ်ႁဝ်းၼႆႉ မီးတီႈဝႆႉမၼ်း ၵေႃႈလႅၼ်ႈၵႂႃႇလႅၼ်ႈမႃး မၼ်းပွင်ႇဝႃႈ မၼ်းၵေႃႈၵိုတ်းတီႈလႂ် ၵိုတ်းလီ မၼ်းၵေႃႈၵႂႃႇသုၵတိ ၵိုတ်းတီႈႁၢႆႉ လေႃးၽ တေႃးသ မေႃးႁၼႆႉၵေႃႈ ၵႂႃႇဢပႃႇယသီႇၽုမ်ႇမိၼၼ်ႉၼႃႇ။ ဢၼ်ၼၼ်ႉဝႃႈ လပ်းတႃသေတၢႆၼႆႉ လပ်းတႃသေတၢႆ တၢႆဢဝ်လၢမ်းသႃးလၢမ်းသီးသေတၢႆ ဢဝ်ၵိုတ်းတီႈလႂ်ၵေႃႈ တၢႆတီႈၼၼ်ႈ။ ၸုတိၸိတ်ႉ ဢၼ်ဝႃႈၼၼ်ႉ မၼ်းလပ်းမူတ်းတီႈလႂ် ပတိသုၼ်ႇထိၸိတ်ႉၼႆႉၵေႃႈ မႃးသိုပ်ႇတေႃႇၵႂႃႇတီႈၼၼ်ႈၼႃႇ။ လပ်းတီႈၶၢၼ်ၸႂ်တုၵ်ႉလိူတ်ႇမႆႈ ႁဝ်းဝႃႈတေႃးသ ၵေႃႈၵႂႃႇငရၢႆးၵမ်းလဵဝ်ၼၼ်ႉၼႃႇ ပဵၼ်ၸိူင်ႉၼၼ်။ ၵေႃႈၼၼ်ႉလႄႈ လွင်ႈတၢႆဝႃႈၼၼ်ႉၼႃႇ ပဵၼ်လွင်ႈဢၼ် ပဵၼ်တႄႉမီးတႄႉ တီႈဢၼ်ႁဝ်းႁႃးၵူႈၵေႃႉၼၼ်ႉ တိုၼ်းလႆႈထူပ်းၺႃး တိုၼ်းလႆႈထူပ်းၺႃး။ ၵူၺ်းၵႃႈ ပေႃးဝႃႈႁဝ်းမႃးၵျၢင်ႉၵမ်တြႃးဝိပသ်သၼႃႇၼႆၼႆႉ တၵႃႇၶဝ်တေဝူၼ်ႉႁၼ်ထတ်းသၢင်ဝႃႈၼႆႉ ၸႂ်ႁဝ်းၼႆႉ မၼ်းပုင်ႈ မၼ်းပိဝ် မၼ်းၶၢႆႉၵႂႃႇၶၢႆႉမႃးၼႆႉ ဢၼ်ၼၼ်ႉၼႃႇ ပေႃးႁဝ်းတၢႆၵႂႃႇၼႆႉ ၸႂ်မိူဝ်ႈႁဝ်းတေတၢႆၼၼ်ႉ မၼ်းတေၵေႃႈတေယုင်ႈၼႃႇသေၼႆႉထႅင်ႈ ၼႃႇသေၼႆႉထႅင်ႈ။ ပေႃးဝႃႈႁဝ်းမႃးၽိုၵ်းၵျၢင်ႉၵမ်မႃးၼႆႉ ဢီႈသင်ပေႃႇၶိုၼ်ႈမႃး ႁဝ်းၵေႃႈဝူၼ်ႉဝၢင်းပဵၼ်ဢၼတ်ႉတ ဢၼတ်ႉတတႄႉတႄႉ။ ပွင်ႇဝႃႈ ဢႃႇရမ်ႇမၼဢႃႇရူမ်ႇ တီႈမၼ်းၵိူတ်ႇၶိုၼ်ႈမႃး ၵူႈမိူင်းမိူင်း ၵူႈၸိူဝ်ႉၸိူဝ်ႉ ၵူႈပိူင်ပိူင်ၼၼ်ႉ ဢမ်ႇဢဝ်ပဵၼ်ၶွင်ၵဝ်ဢႃႈ ဝႆႉဝၢင်းပႅတ်ႈ ပၢၵ်ႈပႅတ်ႈ ဢၼတ်ႉတ ဢၼတ်ႉတတႄႉတႄႉ။ ပွင်ႇဝႃႈ ဢမ်ႇဢဝ်တေႃးသ ၵိူတ်ႇၶိုၼ်ႈမႃး တုၵ်ႉၶဢမ်ႇဢဝ် လေႃးၽ ဢၼ်မူၼ်ႈမူၼ်ႈၵျေႃႇၵျေႃႇ ၶိုၼ်ႈမႃးၵေႃႈဢမ်ႇဢဝ် မေႃးႁ တီႈဢၼ်သုမ်ႇၵုမ်ႈငမ်းတမ် ဢိုမ်းတိုမ်းယူႇၵေႃႈဢမ်ႇဢဝ် ဝူၼ်ႉပဵၼ်ဢၼတ်ႉတတိၵ်းတိၵ်းၼႆႉ ၵေႃႈၵႂႃႇတီႈလႂ်ၼႆႉ ၵႂႃႇတီႈဢရိယႃႇၸဝ်ႈၼႆႉ ၵႂႃႇတီႈဢၼတ်ႉတၼႆႉ။ ဢၼတ်ႉတၼႆႉ ပဵၼ်သဵၼ်ႈတၢင်းဢရိယႃႇ ဢိတိဢေႇသုတ်းၵေႃႈၼႆႉ ၸႅင်ႈၺၢၼ်ႇႁၼ်ထမ်း မိူဝ်ႈႁဝ်းတေတၢႆၼၼ်ႉယဝ်ႉၼႆႉ။ ၵေႃႈၼၼ်ႉလႄႈ ပေႃးဝႃႈႁဝ်းမႃးၽိုၵ်းၵျၢင်ႉၵမ် ဝိပသ်သၼႃႇၼႆႉ ဝိပသ်သၼႃႇၽႃႇဝၼႃႇၼႆႉ ႁဝ်းထတ်းသၢင်တူၺ်း တၵႃႇၶဝ်ၼႃႇ ႁဝ်းထတ်းသၢင်တူၺ်းၸႂ်ႁဝ်းၼႆႉ ႁဝ်းဝႃႈ ပေႃးဝႃႈႁဝ်းႁၼ်တၼ်းႁူႉတၼ်းဝူၼ်ႉတၼ်းလွတ်ႈသေၼႆႉ မိူဝ်ႈႁဝ်းမႃးဝၼ်းဢွၼ်တၢင်းသုတ်း ႁၼ်တေႃႇမိူဝ်ႈလဵဝ်ၼႆႉၼႆႉ ႁဝ်းတေႁၼ်ဝႃႈ ၸႂ်ၶွင်ႁဝ်းၼႆႉ မၼ်းတေ တီႈဢၼ်ဝူၼ်ႉ တီႈဢၼ်ပုင်ႈ တီႈဢၼ်ပိဝ်ၼၼ်ႉၵေႃႈ တေဢေႇလူင်းၼႃႇ။ တီႈဢၼ်ၶၢၼ်ၸႂ် ၸဵပ်းၵႅၼ်ႇမႆႈၵတ်း ယဝ်ႉၵေႃႈ ၸႂ်ႁဝ်းၵႂႃႇႁတ်း ၵႂႃႇၵုပ်း ၵႂႃႇယိပ်း ၵႂႃႇၵုမ်း ၵႂႃႇၵမ် ၵႂႃႇဝူၼ်ႉဝႃႈပဵၼ်ၵဝ် ဢၼ်ၼၼ်ႉၵေႃႈ မီးၵေႃႈ မၼ်းတေၶျေႃႉလူင်း ၼမ်သေမိူဝ်ႈၵေႃႇၸႃႉမၼ်းၼႆႉ။ ဢၼ်ၼၼ်ႉပွင်ႇဝႃႈ ဝတ်ႉတသမ်ႇသႃႇရ ဢၼ်ဝႃႈၼၼ်ႉ မၼ်းပွတ်းဢႃႈ မၼ်းပွတ်းလူင်း ပွတ်းလူင်းၼႆႉ ၶၢဝ်းယၢဝ်း တီႈမၼ်းၶၢဝ်းယၢဝ်း မူႇၵူႈပွၵ်ႈၼႆႉ မၼ်းမီးတၢင်းဢွၵ်ႇမႃးလူး။ ပေႃးဝႃႈႁဝ်းမႃးၽိုၵ်းၼႆႉ တီႈဝႃႈသမ်ႇသႃႇရၼေႃႈ မၼ်းပၼ်ႇတူင်ႇ ဢမ်ႇယွမ်းဝႃႈသေပွၵ်ႈၼႃႇ မၼ်းတေပွတ်းလူင်း။ ပေႃးဝႃႈၸႂ်ၽူင်ႉ ၸႂ်ပိဝ် ၸႂ်ဢမ်ႇလီၶိုၼ်ႈမႃးၼႆႉ ႁဝ်းဝူၼ်ႉဝႃႈ ဢၼတ်ႉတ ဢၼတ်ႉတၼႆႉ ၸႂ်ၼၼ်ႉၵေႃႈတေႁၢႆၵႂႃႇဝႆး ႁၢႆၵႂႃႇဝႆးၼႆႉ ပွင်ႇဝႃႈ ႁဝ်းႁူႉတၼ်းႁၼ်တၼ်း သမ်ႇသႃႇရ ဢၼ်ဝႃႈၵေႃႈ မၼ်းတေပွတ်းၵႂႃႇတိၵ်းတိၵ်းၼႆႉ ၵေႃႈႁဵတ်းၸိူင်ႉၼႆၼႆႉ ဢၼ်ၼၼ်ႉဝႃႈ ၽိုၵ်းၵမ်တႅပ်းသမ်ႇသႃႇရၼႆႉ ဢဝ်သမ်ႇသႃႇရ တီႈမၼ်းပၼ်ႇတူင်ႇ ဢမ်ႇယွမ်းဝႆႉ မီးတီႈပုတ်းတီႈၶၢတ်ႇၼၼ်ႉၼႆႉ မႃးႁႂ်ႈမၼ်းပုတ်း ႁႂ်ႈမၼ်းၶၢတ်ႇ ယဝ်ႉၵေႃႈ ႁႂ်ႈမၼ်းသိုပ်ႇတေႃႇ ႁၢင်ႇၵႂႃႇ ႁၢင်ႇၵႂႃႇ ႁၢင်ႇၵႂႃႇတိၵ်းတိၵ်းၼႆႉ ပွင်ႇဝႃႈ ၸႂ်တီႈဢၼ်သုၵ်ႉသၵ်ႉ တင်းမူတ်းတင်းသဵင်ႈၼၼ်ႉၼႆႉၵေႃႈ မၼ်းတေႁၢင်ႇၵႂႃႇ ႁၢႆၵႂႃႇ ဝၢႆးၵႂႃႇ ယဝ်ႉၵေႃႈ မၼ်းတေပဝ်ႇ တေလီ တေသင်ၶိုၼ်ႈမႃး ၵေႃႈႁူႉတၼ်း ႁၼ်တၼ်း ဝၢင်းတၼ်းၶိုၼ်ႈမႃး တင်းၼမ်ၼႆ။ ပေႃးႁဵတ်းၸိူင်ႉၼၼ် ပွင်ႇဝႃႈ ႁဝ်းမႃးၽိုၵ်းၵျၢင်ႉၵမ် 8 ဝၼ်း 9 ဝၼ်းၼႆႉ ၵေႃႈပွင်ႇဝႃႈ ႁဝ်းၶိုပ်ႈၼႃႈ ႁဝ်းၶိုၼ်ႈၼႃႈ ပွင်ႇဝႃႈ ႁဝ်းႁူႉတၼ်းႁၼ်တၼ်း ပွင်ႇဝႃႈ ႁဝ်းမီးၺၢၼ်ႇပိင်ႇၺႃႇၶိုၼ်ႈမႃးႁႅင်းယႂ်ႇၼႆ။ ၵွပ်ႈၼၼ်လႄႈ ႁဝ်းၼင်ႈယူႇၵူႈဝၼ်းဝၼ်း ၵူႈၸူဝ်ႈမူင်းၼႆႉ ႁဝ်းတေလႆႈထတ်းသၢင်တူဝ်ၵဝ်ႇၼႃႇ၊ ႁဝ်းႁူႉတၼ်းဝၢင်းတၼ်းယူႇႁႃႉ။ ဢၼ်ၼၼ်ႉၵေႃႈ ၸႂ်ၼၼ်ႉၼႃႇ မၼ်းယင်းပၼ်ႇယူႇမိူၼ်ၵဝ်ႇသေၵေႃႈ လိုမ်းဝူၼ်ႉလိုမ်းႁၼ်ႁႃႉၼႆ တေထတ်းသၢင်တူဝ်ၵဝ်ႇတႃႇသေႇ။ မၼ်းမိူၼ်လုၵ်ႈဢွၼ်ႇၽိုၵ်းပႆၼၼ်ႉၼႃႇ၊ ၽိုၵ်းပႆ ၽိုၵ်းယဝ်ႉၵေႃႈ ပႆလူမ်ႉလူမ်ႉလုၵ်ႉလုၵ်ႉ။ ၵူၺ်းၵႃႈ ပေႃးဝႃႈပႆယူႇတိၵ်းတိၵ်း ၽိုၵ်းယူႇတိၵ်းတိၵ်းၼႆ မၼ်းၵေႃႈတေၵႅၼ်ႇၶႅင်မႃးႁင်းၵူၺ်း ၶိုၼ်ႈမႃးတိၵ်းတိၵ်း။ ဢမ်ႇႁူႉဝႃႈမၼ်းၵႅၼ်ႇၶႅင်မိူဝ်ႈလႂ်၊ ၵူၺ်းၵႃႈ မၼ်းယူႇတီႈဝႃႈ မၼ်းၽိုၵ်းပႆ ယဝ်ႉၵေႃႈ ဢမ်ႇၵူဝ်လူမ်ႉ ဢမ်ႇၵူဝ်ၸဵပ်းၼၼ်ႉၼႃႇ မိူၼ်ၸိူင်ႉလုၵ်ႈဢွၼ်ႇၼၼ်ႉၼႆ။ ဢၼ်ၼႆႉႁဝ်းဝႃႈ လၢႆးၽိုၵ်းဝိပသ်သၼႃႇၼႆႉ တွၼ်ႈတႃႇတႅပ်းသင်ႇၶႃႇရ တီႈဢၼ်ပၼ်ႇတူင်ႇယူႇၼႂ်းၸႂ်ႁဝ်းၼႆႉ မၼ်းပွတ်းလူင်း ပွတ်းလူင်း မိူဝ်ႈပွတ်းလူင်း ဢႃႇယု ဢသၢၵ်ႈ သင်ႇသႃႇရၼၼ်ႉၵေႃႈ တေၶျေႃႉလူင်း ယွမ်းလူင်း ပွတ်းလူင်းၼႆ။ ဢၼ်ၼၼ်ႉ ႁဝ်းႁၼ်ထၢင်ႇၸႅင်ႈၼႂ်းၸႂ်ၶွင်ၽႂ်ၶွင်မၼ်းၼႃႇ။ ပေႃးဝႃႈ သႃႇသၼႃႇပုတ်ႉထပဵၼ်ၸဝ်ႈၼၼ်ႉ ပွင်ႇဝႃႈ ႁဵတ်းလႆႈႁၼ်လႆႈ ၵမ်ႇတႃႁင်းၵူၺ်းၼႆ။ ပၸ်ႉၸတံ ဝေႇတိတပေႃး ဝိၺ်ႇၺုႁိ ၼႆ။ ပေႃးမီးၺၢၼ်ႇပိင်ႇၺႃႇ တၵ်းလႆႈႁၼ်ႁင်းၵူၺ်းၼႆ။ ဢၼ်ၼႆႉ ႁဝ်းၽိုၵ်းယူႇၵေႃႈ ႁဝ်းတေႁႂ်ႈႁၼ်ၽႂ်ႁၼ်မၼ်းၼႃႇ။ ႁဝ်းၶိုၼ်ႈၼႃႈႁႃႉၼႃႇ ႁဝ်းထွႆလင်ႁႃႉၼႆ ႁဝ်းတေလႆႈထတ်းသၢင်တူဝ်ၵဝ်ႇ။ ပေႃးၶိုၼ်ႈၼႃႈၼႆၵေႃႈလီ ပေႃးထွႆလင်ၼႆ ႁဵတ်းၸိူင်ႉႁိုဝ်ၼႆ ပွင်ႇဝႃႈ တၢင်းၶတ်းၸႂ်ၶွင်ႁဝ်း တၢင်းဝူၼ်ႉတၢင်းဝၢင်းၶွင်ႁဝ်း မၼ်းဢေႇ မၼ်းယွမ်း မၼ်းဢမ်ႇတၼ်းၶိုတ်းၼႆၵေႃႈ ႁဵတ်းႁႂ်ႈမၼ်းၶိုတ်း ႁဵတ်းႁႂ်ႈမၼ်းၶိုတ်း မၼ်းတိုၼ်းႁိူတ်းလႆႈၼႆ။ သႃႇသၼႃႇၽြႃးပဵၼ်ၸဝ်ႈၼၼ်ႉ ပဵၼ်သႃႇသၼႃႇၵမ်ႇမ လွင်ႈႁဵတ်းတၢင်းသၢင်ႈ။ ပေႃးဝႃႈႁဵတ်းယူႇတိၵ်းတိၵ်းၼႆ ဢမ်ႇၼမ်လႄႈဢေႇ မၼ်းတိုၼ်းလႆႈၼမ်ႉတွၼ်းၽွၼ်းလီၼႆ။ ႁဵတ်းသင်ၵေႃႈယဝ်ႉ မၼ်းတိုၼ်းဢမ်ႇပႅတ်ႈလၢႆၼႃႇ ဢမ်ႇပႅတ်ႈလၢႆ။ ဢၼ်ၼႆႉဝႃႈ လၢႆးတိုဝ်းၵမ် ၵေႃႈဝႃႈ ႁႂ်ႈပူၼ်ႉတၢႆၼၼ်ႉၼႃႇ ႁႂ်ႈပူၼ်ႉတၢႆ။ တီႈၽြႃးပဵၼ်ၸဝ်ႈသွၼ်ႁႂ်ႈႁဝ်းမီးမရၼသတိ ႁူႉတၼ်းယူႇတႃႇသေႇဝႃႈ ႁဝ်းၼၼ်ႉ မီးၵႄႇ မီးၸဵပ်း မီးၵႄႇ မီးထဝ်ႈ မီးတၢႆ တေလႆႈၽၢတ်ႇၸိူဝ်းဢၼ်ႁၵ်ႉ တင်းမူတ်းတင်းသဵင်ႈ။ ယဝ်ႉၵေႃႈ ႁဝ်းမီးႁႃႉ မီးလၢႆးတိုဝ်းၵမ် မီးၵမ်ႇမ လွင်ႈႁဵတ်းတၢင်းသၢင်ႈၼႃႇ ပဵၼ်ၶွင်တူဝ်ၵဝ်ႇ။ ဢၼ်ၼၼ်ႉ ပဵၼ်ၶွင်တူဝ်ၵဝ်ႇတႄႉ ပဵၼ်ၶွင်ႁဝ်းတႄႉၼႆႉ ႁဝ်းတေလႆႈႁဵတ်းဢဝ် ႁဵတ်းဢဝ်ႁင်းၵူၺ်းၼႆ။ ပေႃးၼၼ်လႄႈ သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈသွၼ်ႁႂ်ႈႁဝ်းယုမ်ႇယမ် လွင်ႈႁဵတ်းတၢင်းသၢင်ႈတူဝ်ၵဝ်ႇၼႃႇ။ ဢၼ်ၼၼ်ႉ ပဵၼ်ပိူင်လူင်ယႂ်ႇသုတ်းမၼ်းၼႆႉ။ ပေႃးဝႃႈ ၵမ်ႇမၼႃႇ ၵမ်ႇမ လွင်ႈႁဵတ်းတၢင်းသၢင်ႈၼႆႉ တီႈႁဝ်းႁဵတ်းယူႇမိူဝ်ႈလႂ်ၼႆႉဝႃႈ ၵမ်ႇမထၢၼ်ႇၼႆႉၼေႃႈ။ ၵမ်ႇမထၢၼ်ႇ ၵမ်ႇမထၢၼ်ႇၼႆႉၵေႃႈ ပဵၼ်ႁဝ်းတင်ႈယူႇတီႈၸႂ်ႁူႉသေၵေႃႈ ႁဵတ်းသၢင်ႈဝိပသ်သၼႃႇၼေႃႈ ဝိပသ်သၼႃႇၵမ်ႇမထၢၼ်ႇၼႆႉ။ ပေႃးႁဵတ်းသၢင်ႈယူႇၸိူင်ႉၼႆ ပွင်ႇဝႃႈ ႁဝ်းၵေႃႈႁဵတ်းၸွမ်းသႃႇသၼႃႇၽြႃးပဵၼ်ၸဝ်ႈယူႇၼႆႉ။ ပေႃးႁဵတ်းၸွမ်းသႃႇသၼႃႇၽြႃးပဵၼ်ၸဝ်ႈယူႇၼႆႉ တီႈၽြႃးပဵၼ်ၸဝ်ႈလၢတ်ႈဝႆႉ တီႈၽြႃးပဵၼ်ၸဝ်ႈဢွၼ်ႁွတ်ႈဢွၼ်ထိုင်ၼၼ်ႉ ႁဝ်းၵေႃႈတေႁွတ်ႈတေထိုင်ယူႇၼႆႉ။ ဢၼ်ၼႆႉပဵၼ်လွင်ႈတီႈဢၼ်ႁဝ်းလႆႈလႆႈၶုၵ်းထူပ်းသေၵေႃႈ ဝူၼ်ႉဝၢင်းႁဵတ်းသၢင်ႈတႃႇသေႇၼႆႉ။ သမ်ႉမီးထႅင်ႈလွင်ႈၼိုင်ႈ မီးထႅင်ႈၵေႃႉၼိုင်ႈၼႃႇ ၼၢင်းယိင်းမိူၼ်ၵၼ် ၼၢင်းယိင်းမိူၼ်ၵၼ် ပဵၼ်ၵူၼ်းၶူဝ်းၶဝ်ႈတႅၵ်ႇၶၢႆဢႃႇၼႃႇ ၶူဝ်းၶဝ်ႈတႅၵ်ႇၶၢႆ ၶူဝ်းၶဝ်ႈတႅၵ်ႇၶၢႆသေလႄႈၼႆႉ မႃးထွမ်ႇထမ်းၽြႃးပဵၼ်ၸဝ်ႈ တီႈဝႃႈ ဢၼ်ႇထၽူႇတေႃး ဢယံ လေႃးၵေႃး တၼုၵဵတ်ႉထ ဝိပသ်သတိ သၵုၼေႃး ၸႃႇရမုတ်ႉတေႃး ဝ ဢပေႃးသၵႃႇယ ၶတ်ႉၸတိတိ ၼႆဝႃႈ။ ပွင်ႇဝႃႈ လေႃးၵၼႆႉ လပ်းသိင်ႇ ၼႆဝႃႈ။ လေႃးၵၼႆႉ လပ်းသိင်ႇ။ ပေႃးလၢတ်ႈထိုင်ဝႃႈ လေႃးၵလပ်းသိင်ႇ ႁႂ်ႈႁဝ်းတူၺ်းၸႂ်ႁဝ်းၵမ်းလဵဝ် မၼ်းလပ်းသိင်ႇ မၼ်းမီးဢဝိၸ်ႉၸႃႇ ႁူမ်ႇငမ်းယူႇႁႃႉ ဢမ်ႇႁၼ်ဢၼတ်ႉတႁႃႉၼႆ။ ၸဵပ်းၵႅၼ်ႇမႆႈၵတ်း ၵိူတ်ႇၶိုၼ်ႈမႃး ယဝ်ႉၵေႃႈ ဢမ်ႇႁၼ် ဢမ်ႇႁူႉဝႃႈပဵၼ်ဢၼတ်ႉတၼႆ။ ပေႃးဝႃႈ လေႃးၵၼႆႉ လပ်းသိင်ႇ ၼႆဝႃႈၼႃႇ လပ်းသိင်ႇယူႇ မၼ်းလပ်းသိင်ႇ ပိင်းတရိင်းယူႇၼႆ။ ဢၼ်ၼၼ်ႉ ဢယံ ဢၼ်ႇထၽူႇတေႃး ဢယံ လေႃးၵေႃး ၼႆႉ လေႃးၵၼႆႉ လပ်းသိင်ႇ။ ပေႃးလၢတ်ႈထိုင်လေႃးၵ ႁဝ်းဢမ်ႇလူဝ်ႇလၢတ်ႈထိုင်ဝႃႈတၢင်းၼွၵ်ႈဢႃႉ။ လေႃးၵၼႆႉ ၽြႃးပဵၼ်ၸဝ်ႈလၢတ်ႈၸွမ်း ႁႂ်ႈၸမ်မႃးတီႈဝႃႈ ၶၼ်ႇထႃႇၵႃႇယ တူၼ်တူဝ်ၶွင်ႁဝ်းၼႆႉ ၼႂ်းၸႂ်ၶွင်ႁဝ်းၼႆႉဝႃႈ မၼ်းလပ်းသိင်ႇယူႇ မီးဢဝိၸ်ႉၸႃႇ ႁူမ်ႇငမ်းယူႇၼႆ။ ၵူၼ်းဢေႇ ၵမ်ႈဢေႇၵူၺ်းၼႆႉ တီႈဢၼ်တေဝိပသ်သတိၼႆႉၵေႃႈ ဝိပသ်သၼႃႇ ပဵၼ်လဵဝ်ၵၼ်ၼႃႇ။ ၵူၼ်းၵမ်ႈဢေႇၵူၺ်းဝႃႈ တီႈဢၼ်ႁၼ်ၸႅင်ႈ ႁၼ်ၸႅင်ႈဢႃႉ ႁၼ်ၸႅင်ႈဢၼတ်ႉတ။ ပေႃးႁၼ်ၸႅင်ႈဢၼတ်ႉတဝႃႈ တီႈလပ်းသိင်ႇၼႆႉၵေႃႈႁၢႆဢႃႉ။ ပေႃးဝႃႈဢမ်ႇႁၼ်ၸႅင်ႈ ဢတ်ႉတမႃးသုမ်ႇငမ်း သုမ်ႇငမ်းၵေႃႈပဵၼ်ဢဝိၸ်ႉၸႃႇၶိုၼ်း။ ဢဝိၸ်ႉၸႃႇၵေႃႈဝႃႈ ႁဝ်းၵေႃႈလႆၵႂႃႇၸွမ်းတၢင်းဝူၼ်ႉၶွင်ႁဝ်းဢႃႉ ပုင်ႈၵႂႃႇတၢင်း ဝူၼ်ႉၵႂႃႇတၢင်း ၶုၵ်းၸႂ်လႆႈဢၼ်ၼၼ်ႉ ၶုၵ်းၸႂ်လႆႈဢၼ်ၼၼ်ႉ ၵူၺ်းၵႃႈ ဢမ်ႇႁၼ် လိုမ်းႁၼ် လိုမ်းဝူၼ်ႉဢၼတ်ႉတ ပေႃးဝႃႈလႆၼႃႇ။ လႆၵႂႃႇၸၢမ်း ပွင်ႇဝႃႈ လပ်းသိင်ႇဢၼ်ၼၼ်ႉ။ ပေႃးဝႃႈ လပ်းသိင်ႇၼၼ်ႉၼႃႇ ပွင်ႇဝႃႈ ၽြႃးပဵၼ်ၸဝ်ႈ တၼုၵဵတ်ႉထ တၼုၵဵတ်ႉထ ဝိပတ်ႉသတိ ၼႆႉ ၵူၼ်းၵမ်ႈဢေႇၵူၺ်း တီႈဢၼ်တေပွင်ႇၸႅင်ႈႁၼ်လႅင်းၼႂ်းၸႂ်ၼႆႉ ၵမ်ႈဢေႇၵူၺ်း ဢမ်ႇမီးၼမ်။ ၵွပ်ႈၼၼ်လႄႈ ႁဝ်းမႃးၽိုၵ်းဝိပတ်ႉသၼႃႇၼႆႉ ဝႃႈႁဝ်းပဵၼ်ၵူၼ်းၵမ်ႈဢေႇ ၵူၼ်းၵမ်ႈဢေႇၵူၺ်းၼႆႉ ႁဝ်းတေပဵၼ်ၵူၼ်းၵမ်ႈဢေႇ ဢမ်ႇၸႂ်ႈပဵၼ်ၵူၼ်းၵမ်ႈၼမ်ၼႃႇ။ မိူၼ်ဝႃႈ ၵူၼ်းတင်းလၢႆၼႆႉ တီႈၵိူတ်ႇၶိုၼ်ႈမႃး တီႈတေၵႂႃႇမိူင်းၽီၼႆႉ မီးဢေႇၼႃႇၼႆဝႃႈ။ မိူၼ်ၼင်ႇၼူၵ်ႉ တီႈဢၼ် ယႃႉသွင်း ၶွၵ်ႈသွင်းသေၵေႃႈ ဝိၼ်ဢွၵ်ႇၵႂႃႇၼၼ်ႉ မီးၵမ်ႈဢေႇၵူၺ်းၼႆ။ ၵမ်ႈၼမ်တႄႉ တၢႆၶမ်သွင်းယူႇၼႆၼႃႇ။ ၽြႃးပဵၼ်ၸဝ်ႈလၢတ်ႈဝႆႉ တၢႆၶမ်သွင်းၼႆႉ သွင်းၼႆႉပဵၼ်သင် လေႃးၽ တေႃးသ မေႃးႁ ဢတ်ႉတ မႃႇၼ တိတ်ႉထိ ၵိလေႇသႃႇ 10 တူဝ် တီႈမီးဢတ်ႉတ ဢွၼ်ႁူဝ်ၼမ်းၼႃႈၼၼ်ႉၼႃႇ ႁတ်းဝႆႉ ဢမ်ႇပၼ်ႁႂ်ႈၽၢတ်ႇဢွၵ်ႇ ဢမ်ႇပၼ်ႁႂ်ႈၽၢတ်ႇဢွၵ်ႇလေႃးၵၼႆႉ ဢမ်ႇပၼ်ႁႂ်ႈၽၢတ်ႇဢွၵ်ႇဝႃႈ ၵႃႇမၵုင်ႇႁႃႈပိူင်ဢႃႈ တူၺ်းၵေႃႈၶႅမ်ႉ ၶႂ်ႈလႆႈႁၼ်လီဢၼ်ၶႅမ်ႉ ပေႃးဢမ်ႇၶႅမ်ႉၵေႃႈ ၸႂ်တေႃးသၵိူတ်ႇသေ လႆႈယိၼ်းသဵင်ၼႆၵေႃႈ ၶႂ်ႈယိၼ်းသဵင်ဢၼ်ၶႅမ်ႉ ဢၼ်လီထွမ်ႇ ဢၼ်ပေႃးဝႃႈလီၶႅမ်ႉလီထွမ်ႇၼႆ လေႃးၽၵိူတ်ႇၶိုၼ်ႈသေ ၵမ်းၼႆႉ ပေႃးဝႃႈသဵင်ဢမ်ႇလီဢမ်ႇထုၵ်ႇၸႂ် တေႃးသၵိူတ်ႇသေၼႆ ပွင်ႇဝႃႈ လေႃးၽ တေႃးသ မေႃးႁ ဢတ်ႉတၼႆႉ ၵုမ်းၵမ်ၸႂ်သေလႄႈၼႆ မိူၼ်ၼင်ႇသွင်းၼူၵ်ႉဢႃႈ ႁတ်းဝႆႉ ဢမ်ႇပၼ်ၵႂႃႇ ဢမ်ႇပၼ်ဢွၵ်ႇ ဢမ်ႇပၼ်လွတ်ႈ။ ၵွပ်ႈၼၼ်လႄႈ ၼူၵ်ႉတီႈဢၼ်လွတ်ႈသွင်းၵႂႃႇ ဢွၵ်ႇၵႂႃႇလႆႈၼၼ်ႉ မီးဢေႇၼႃႇ။ ပေႃးဝႃႈ ၵူၼ်းၵေႃႉဢၼ် ႁၼ်ၸႅင်ႈလႅင်းၼႂ်းၶၼ်ႇထႃႇ ၵႃႇယတူၼ်တူဝ်သေလႄႈ ပူၼ်ႉလွတ်ႈသမ်ႇသႃႇရ ႁၼ်ဝႃႈ ဢီႈသင်ၵေႃႈယဝ်ႉ ၵိူတ်ႇၶိုၼ်ႈမႃးၼႂ်းၶၼ်ႇထႃႇ ၵႃႇယတူၼ်တူဝ်ၵေႃႈ ဝၢင်းလႆႈ ဝူၼ်ႉလႆႈ ပဵၼ်ဢၼတ်ႉတၼၼ်ႉၼႆႉ ၵူၼ်းၵေႃႉၼၼ်ႉၼႃႇ မိူၼ်ၼူၵ်ႉတီႈဢၼ်ဢေႇဢေႇၼၼ်ႉၼႃႇ လၢႆတူဝ်ၵူၺ်း တီႈဢၼ်ဢွၵ်ႇလွတ်ႈသွင်းၵႂႃႇ လိူဝ်သေၼၼ်ႉၵေႃႈ တၢႆၶမ်သွင်းၵူၺ်းၼႆ။ ပေႃးဝႃႈ ၵူၼ်းၵမ်ႈၼမ်ၼႆႉ တၢႆၶမ်ဢႃႈ တၢႆၶမ်လေႃးၽ တၢႆၶမ်တေႃးသ တၢႆၶမ်မေႃးႁ ဢတ်ႉတ မႃႇၼ တိတ်ႉထိ ဢမ်ႇၽၢတ်ႇဢမ်ႇယၢၼ် ယူႇၸွမ်းမၼ်းၼႆၵေႃႈ ဢမ်ႇႁူႉၸၵ်းမၼ်းထႅင်ႈ။ မိူၼ်ၸိူင်ႉၼင်ႇ ၵွၼ်ႇတီႈႁဝ်းမႃး တေမႃးႁူႉၸၵ်းထမ်ႇမတြႃး ဢၼတ်ႉတၼႆႉ ႁဝ်းယူႇၸွမ်းဢတ်ႉတ မႃႇၼ တိတ်ႉထိ မႃးတင်းႁိုင်ဢႃႈ ဢမ်ႇႁူႉၸၵ်းမၼ်းၼႃႇ။ ႁဝ်းယူႇၸွမ်းဢဝိၸ်ႉၸႃႇ ဢမ်ႇႁူႉၼႃႇ ထမ်းၸိုဝ်ႈဢမ်ႇႁူႉ ထမ်းမီးဢမ်ႇႁၼ်ၼႆ ပေႃးမုၼ်ထီးဝႃႈတႃႇသေႇၼႃႇ ထမ်းၸိုဝ်ႈဢမ်ႇႁူႉ ပေႃးဝႃႈ ထမ်းၸိုဝ်ႈၼၼ်ႉဝႃႈ ဢၼတ်ႉတ ၸိုဝ်ႈတႄႉ ၸႂ်ႈတႄႉ မၢၼ်ႇသေၼႆႉ ဢမ်ႇမီးသင်ထႅင်ႈဢႃႈ ဢမ်ႇမီးသင်ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆ။ ထမ်းၸိုဝ်ႈဢမ်ႇႁူႉ ထမ်းမီးဢမ်ႇႁၼ် ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ၸဵပ်းပဵၼ်ရုပ်ႈ ႁူႉၸဵပ်းပဵၼ်ဝိၺ်ႇၺၢၼ်ႇ ႁပ်ႉ ထၢမ်တုင်းဢဝ်တုၵ်ႉၶဝေႇတၼႃႇၼၼ်ႉ ႁွင်ႉဝႃႈဝေႇတၼႃႇ။ သၢမ်ပိူင်ၼႆႉ ၸိုဝ်ႈတႄႉ ၸႂ်ႈတႄႉ မီးယူႇတႄႉဢႃႈ ဢမ်ႇၸႂ်ႈၽီ ဢမ်ႇၸႂ်ႈသၢင် ဢမ်ႇၸႂ်ႈၵူၼ်း ဢမ်ႇၸႂ်ႈၵဝ် ဢမ်ႇၸႂ်ႈမၼ်း မၼ်းပဵၼ်သၽႃႇဝႃႉဢၼတ်ႉတၼႆႉ ဢမ်ႇႁူႉဢမ်ႇႁၼ်ၼႆ။ ပေႃးဢမ်ႇႁူႉဢမ်ႇႁၼ်ၼႆယဝ်ႉၼႆ ၵူၼ်းၵေႃႉၼႆႉ ၵေႃႈမုၼ်ထီးၸင်ႇဝႃႈ ၵူၼ်းတီႈဢမ်ႇႁူႉဢမ်ႇႁၼ်ၼႆႉ ဢမ်ႇၸၢင်ႈၵႂႃႇၼိပ်ႉပၢၼ်ႇၼႃႇ ဢမ်ႇၸၢင်ႈၵႂႃႇၼိပ်ႉပၢၼ်ႇ။ ၵွပ်ႈသင်လႄႈၼႆ မၼ်းယူႇၼႂ်းၵုင်းပၼ်ႇၶွင်ဢတ်ႉတ မႃႇၼ တိတ်ႉထိ မိူၼ်ၸိူင်ႉၼင်ႇၼူၵ်ႉၼၼ်ႉယဝ်ႉၼႆ။ ၵွပ်ႈၼၼ်လႄႈ ႁဝ်းမႃးၽိုၵ်းဝိပသ်သၼႃႇတီႈၼႆႈၼႆႉၼႆႉ ၵေႃႈပွင်ႇဝႃႈ ႁဝ်းမႃးၽိုၵ်းဢွၵ်ႇၼွၵ်ႈသွင်း ပွင်ႇဝႃႈ ၽၢတ်ႇယၢၼ် ဢဝ်ဢတ်ႉတ မႃႇၼ တိတ်ႉထိ ၽၢတ်ႇယၢၼ် ၼႂ်းၶၼ်ႇထႃႇၵႃႇယတူၼ်တူဝ်ၶွင်ႁဝ်း ႁႂ်ႈၶၼ်ႇထႃႇၵႃႇယတူၼ်တူဝ်ၼႆႉ မၼ်းပဵၼ်သုၺ်ႇၺတႃႉ။ သုၺ်ႇၺတႃႉၼႆႉ ပွင်ႇဝႃႈ ဢမ်ႇမီးဢတ်ႉတၼႃႇ ဢမ်ႇမီးၵိလေႇသႃႇၼႃႇ။ ၽိုၵ်းၵႂႃႇတိၵ်းတိၵ်း မၼ်းၵေႃႈတေၵႂႃႇႁွတ်ႈထိုင်တီႈသုၺ်ႇၺတႃႉဢၼ်ၼၼ်ႉၼႃႇ တီႈဢမ်ႇမီးဢတ်ႉတ တီႈဢမ်ႇမီးမႃႇၼ တီႈ ပေႃးဢမ်ႇမီးဢတ်ႉတ ဢမ်ႇမီးမႃႇၼယဝ်ႉၼႆ ၸႂ်ႁဝ်းၼႆႉ မၼ်းၵေႃႈတေပဝ်ႇ မၼ်းၵေႃႈတေမူၼ်ႈ မၼ်းမီးတူဝ်ဢၼ်သုၵ်ႉဢၼ်ယုင်ႈ မီးဢၼ်တုၵ်ႉၶတင်းမူတ်း တေပူၼ်ႉသင် ပူၼ်ႉတုၵ်ႉၶ ပူၼ်ႉဢၼိၸ်ႉၸ ႁဵတ်းပူၼ်ႉတုၵ်ႉၶၼႆႉ ဢၼ်ၼႆႉႁွင်ႉဝႃႈ တြႃးၼႆႉ တြႃးဝိပတ်ႉသတိၼႆႉ ဝိပတ်ႉသတိၼႆႉ ဝိပတ်ႉသတိ ပွင်ႇဝႃႈ ၸႅင်ႈၺၢၼ်ႇႁူႉႁၼ် တီႈဢၼ်ပဵၼ်သၸ်ႉၸႃႇ ၸိုဝ်ႈတႄႉၸႂ်ႈတႄႉၼႆႉ ထမ်းမီးႁၼ် ထမ်းၸႂ်ႁူႉၼႆႉ ထမ်းမီးႁၼ် ထမ်းၸႂ်ႁူႉၼႆႉ ပေႃးဝႃႈႁဝ်းမီးထမ်း မီးႁၼ် ထမ်းၸႂ်ႁူႉၼႆႉ ပွင်ႇဝႃႈႁဝ်းမေႃၵႂႃႇတီႈလႅင်းၼႆႉ မေႃၵႂႃႇတီႈလႅင်း ပဵၼ်ၵူၼ်းၵမ်ႈဢေႇၼႃႇ ပဵၼ်ၵူၼ်းၵမ်ႈဢေႇ ၵူၼ်းၵမ်ႈၼမ်ၼႆႉၵေႃႈ တေလပ်းသိင်ႇယူႇၼႆႉ ႁဝ်းပဵၼ်ၵူၼ်းၵမ်ႈဢေႇၼႃႇ တေႁဝ်းၵႂႃႇႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇၼႆႉ ၵူၼ်းၵမ်ႈဢေႇၼႆႉ မိူၼ်ႁိုဝ်ၼႆ ပေႃးဝႃႈႁဝ်းသၢင်ႈထၢတ်ႈၸေႇတီႇၵွင်းမူးၼႃႇ ယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈ ဝူၼ်ႉတူၺ်း တီႈဢၼ် ဝႆႉၵႃႈၶၼ်သေပိူၼ်ႈသုတ်းၼႆႉ ပွင်ႇဝႃႈ တီႈၸိၵ်းမၼ်းၼႃႇ တီႈၸိၵ်းမၼ်းၼႃႇ တီႈၸိၵ်း တီႈယွတ်ႈမၼ်းၼႃႇ တီႈသုင်သေပိူၼ်ႈသုတ်းၼႃႇ ၸိၵ်းတီႈယွတ်ႈမၼ်းၼႃႇ လဵၵ်ႉဢေႇသေပိူၼ်ႈၼႃႇ လဵၵ်ႉဢေႇပိူၼ်ႈ ၵူၺ်းၵႃႈ ထၢၼ်တႂ်ႈမၼ်းၼႃႇ မီးၼမ်ၼႃႇ ၵေႃႈမိူၼ်ၸိူင်ႉၼင်ႇႁိုဝ်ၼႆ ပေႃးႁၼ်ၸေႇတီႇၵွင်းမူးၼႆ ပွင်ႇဝႃႈ ႁဝ်းသွၼ်ပဵၼ်ထမ်ႇမ ပဵၼ်တြႃး တီႈဢၼ်သွၼ် တွၼ်ႈသွၼ်ႁဝ်းဝႃႈ ၵူၼ်းၼႂ်းၵမ်ႇၽႃႇလေႃးၵလူင်ၼႆႉၼႆႉ ၵမ်ႈၼမ်ၵေႃႈ ယူႇပႃႈတႂ်ႈ ယူႇၸွမ်းဢတ်ႉတမႃႇၼတိတ်ႉထိသေလႄႈၼႆႉ ယႂ်ႇၼမ် မိူၼ်ၼင်ႇၵွင်းမူးၼႆႉ တၢင်းတႂ်ႈၼႆႉ။ ၵူၺ်းၵႃႈ ၵူၼ်းတီႈဢၼ်ပူၼ်ႉတုၵ်ႉၶ ႁွတ်ႈထိုင်ၼိပ်ႉပၢၼ်ႇၵတ်းယဵၼ်ၼၼ်ႉ မီးၵမ်ႈဢေႇၵူၺ်းၼႆႉ မီးၵမ်ႈဢေႇၵူၺ်းၼႆႉ။ ၵွပ်ႈၼၼ်လႄႈ သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼၼ်ႉၼႆႉ ဢီႈသင်ၵေႃႈယဝ်ႉ တီႈပဵၼ်ၶႂၢမ်းသွၼ် ပဵၼ်ပၺ်ႇၺၢတ်ႈၵေႃႈယဝ်ႉ ပဵၼ်ပရမတ်ႉၵေႃႈယဝ်ႉၼႆႉ မၼ်းတိုၼ်းမီးတီႈပွင်ႇၼႃႇ မီးတီႈပွင်ႇလွၼ်ႉလွၼ်ႉၼႆႉ မီးတီႈပွင်ႇလွၼ်ႉလွၼ်ႉ။ မိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈသွၼ်ဝႃႈ ၵႂႃႇၼႂ်းပႃႇၼႂ်းထိူၼ်ႇသေၼႆႉ ႁၼ် သွၼ်ၽိၵ်ႉၶု ၽိၵ်ႉသုတင်းလၢႆၼႆႉဝႃႈ ဢဝ်ၵိင်ႇ ႁွတ်ႈဢဝ်ဝႂ်မႆႉမႃး ယဝ်ႉၵေႃႈမႃးၼႄ ရႁၢၼ်းၽိၵ်ႉၶုတင်းလၢႆဝႃႈ ဝႂ်မႆႉၼႂ်းမိုဝ်းလႄႈ ၼိူဝ်တူၼ်ႈမႆႉၼႆႉၼႆႉ ဢၼ်လႂ်ၼမ်သေဢၼ်လႂ်ၼႆႉ။ ၽိၵ်ႉၶုတင်းလၢႆၵေႃႈဝႃႈ ဝႂ်မႆႉၼႂ်းမိုဝ်း ၽြႃးပဵၼ်ၸဝ်ႈၼၼ်ႉမီးဢေႇ ၵူၺ်းၵႃႈ ဢၼ်မီးၼိူဝ်တူၼ်ႈမႆႉၼၼ်ႉ မီးၼမ် ၼပ်ႉဢၢၼ်ႇဢမ်ႇလႆႈၶႃႈၼႆႉ။ ပုတ်ႉထၸဝ်ႈၸင်ႇဝႃႈ တီႈဢၼ်ႁဝ်းၸႅင်ႈၺၢၼ်ႇႁၼ်ထမ်း ႁဝ်းဢၼုတ်ႉတရ သမ်ႇမႃႇသမ်ႇပေႃးထိၺၢၼ်ႇၼၼ်ႉ မၼ်းမီးၼမ် မီးၵႂၢင်ႈ မီးယႂ်ႇတႄႉတႄႉဝႃႈဝႃႈ ၵူၺ်းၵႃႈ မၼ်းဢမ်ႇပဵၼ်ၽွၼ်းလီ တွၼ်ႈတႃႇႁႂ်ႈပူၼ်ႉတုၵ်ႉၶ ဢမ်ႇပဵၼ်ၽွၼ်းလီ တွၼ်ႈတႃႇႁႂ်ႈႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇၼႆႉ။ ၵွပ်ႈၼၼ်လႄႈ ႁဝ်းဢမ်ႇဢဝ်မႃးသွၼ်ၼႆႉ ဢဝ်သွၼ်ထမ်ႇမ တီႈဢၼ်မီးၼႂ်းၵမ်မိုဝ်းလဵဝ်ၼႆႉၵူၺ်းၼႆႉ။ ဢၼ်ၼႆႉ ၽြႃးပဵၼ်ၸဝ်ႈသွၼ်ၼႃႇ ထမ်ႇမ တီႈဢၼ်မီးၼႂ်းမိုဝ်း ပုတ်ႉထၼၼ်ႉ ပဵၼ်သင်ၼႆႉ ပဵၼ်သၸ်ႉၸႃႇသီႇ သၸ်ႉၸႃႇသီႇ။ သၸ်ႉၸႃႇသီႇၼႆႉၵေႃႈၼႆႉ သမ်ႉမီးၼိူဝ်ၽႃႉၼိူဝ်မွၵ်ႇ မီးတႂ်ႈလိၼ်ၼိူဝ်ၵၢင်ႁၢဝ်တီႈလႂ် မီးယူႇၼႂ်းၶၼ်ႇထႃႇၵႃႇယ တူၼ်တူဝ်ၶွင်ႁဝ်းၼႆႉၼႃႇ။ တီႈသြႃႇၸဝ်ႈၶဝ် ၵူႈၸဝ်ႈၵူႈပႃးၵေႃႈ ႁေႃးယူႇၵူႈဝၼ်းၵူႈဝၼ်းၼႃႇ။ တုၵ်ႉၶၼႆႉ ၸဵပ်းၵႅၼ်ႇမႆႈၵတ်းၼႃႇ သမုတယ ပေႃးၸဵပ်း တၵႃႇႁဝ်းၶဝ် ယေႃးၵီႇႁဝ်းၶဝ် ယၵ်ႉယဵမ်ႈလႆႈ ပေႃးၸဵပ်းၶိုၼ်ႈမႃး တေမီးၸႂ်ၼိုင်ႈသဵၼ်ႈၼႃႇ တီႈမႃးၶႂ်ႈႁႂ်ႈမၼ်းႁၢႆ။ ဢၼ်ၼၼ်ႉ ပေႃးၶႂ်ႈႁႂ်ႈမၼ်းႁၢႆၼႆႉ မၼ်းပဵၼ်တၼ်ႇႁႃႇၼႃႇ မၼ်းလေႃးၽ တီႈမၼ်းလိူတ်ႇလိူတ်ႇမႆႈမႆႈ သုၵ်ႉသၵ်ႉယူႇၼၼ်ႉၼႃႇ ႁွင်ႉဝႃႈပဵၼ်ၸႂ်တေႃးသ။ သမ်ႉၸႂ်တီႈဝႃႈ မၼ်းၸဵပ်းတၢင်းတႂ်ႈ ၸဵပ်းတၢင်းၼိူဝ် ပဵၼ်ၵဝ်ၼႆႉ ဢၼ်ၼၼ်ႉပဵၼ်မေႃးႁၼႆႉ။ ပေႃးဝႃႈ လေႃးၽ တေႃးသ မေႃးႁၼၼ်ႉ ၶဝ်ႁူမ်ႈၸူးၵၼ်သေ မႃးႁဵတ်းၵၢၼ်ယူႇ ဢၼ်ၼၼ်ႉ သမုတယၼႆႉ။ ဢဝ်မၵ်ႉၵင်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိၼႆႉ တွၼ်ႈတႃႇတူၺ်းႁၼ်တုၵ်ႉၶ ၸဵပ်းၸဵပ်းၼႆႉ။ သမ်ႇမႃႇသင်ႇၵပ်ႉပ ဝူၼ်ႉဝၢင်းပႅတ်ႈ လေႃးၽ တေႃးသ မေႃးႁ သမုတယၼၼ်ႉၼႆႉ။ ဢၼ်ၼႆႉ ႁွင်ႉဝႃႈတြႃး ၵမ်မိုဝ်းလဵဝ်ၼႆႉ တီႈၽြႃးပဵၼ်ၸဝ်ႈသွၼ်ဝႆႉ။ ပေႃးဝႃႈႁဝ်းႁဵတ်းၸိူင်ႉၼၼ်ယူႇၼႆႉ ၵေႃႈပွင်ႇဝႃႈ ႁဝ်းဢမ်ႇဢဝ်ထမ်ႇမတြႃးတၢင်းတူၼ်ႈမႆႉဢႃႉ ႁဝ်းဢဝ်တီႈၽြႃးပဵၼ်ၸဝ်ႈႁွတ်ႈႁေၵေႃႈ မႃးသွၼ်ႁဝ်းၵူၺ်းၼႆႉ။ ႁဝ်းႁူႉၵၼ်ၼႆၵူၺ်းၵေႃႈၼႆႉ ႁႂ်ႈပွင်ႇပွင်ႇလႅင်းလႅင်း။ ပေႃးႁူႉပွင်ႇပွင်ႇလႅင်းလႅင်း ၶဝ်ႈၸႂ်လီလီ ၽိုၵ်းလီလီ ထွမ်ႇလီလီယဝ်ႉၼႆႉ ၵႂႃႇႁွတ်ႈၼိပ်ႉပၢၼ်ႇလႆႈ တၵႃႇၶဝ်ၼႃႇ ႁွတ်ႈလႆႈ။ ၵေႃႈဝႃႈ မၼ်းပဵၼ်လွင်ႈဢၼ်သၸ်ႉၸႃႇမီးတႄႉ ၸိုဝ်ႈတႄႉ ၸႂ်ႈတႄႉ မၢၼ်ႇမႅၼ်ႈတႄႉ ယူႇၼႂ်းၶၼ်ႇထႃႇၵႃႇယ တူၼ်တူဝ်ႁဝ်း။ လူဝ်ႇၵႂႃႇတူၺ်းတီႈပိူၼ်ႈလူး၊ ႁဝ်းလူဝ်ႇယၵ်ႉယဵမ်ႈတူၺ်းယူႇၼႂ်းၶၼ်ႇထႃႇၵႃႇယ တူၼ်တူဝ်ၶွင်ႁဝ်းၵူၺ်း။ ယဝ်ႉၵေႃႈ ၽိုၵ်းၺၢၼ်ႇပၺ်ႇၺႃႇၼၼ်ႉ ႁႂ်ႈမၼ်းၸႅင်ႈလႅင်းၶိုၼ်ႈမႃးႁင်းၵူၺ်းၼႆႉ။ ဢၼ်ၼႆႉဝႃႈ တြႃးၼႆႉ တြႃးထွတ်ႈ တြႃးမျၢတ်ႈၼႃႇ တြႃးသုတ်းယွတ်ႈ တြႃးဢၼတ်ႉတၼႆႉၵေႃႈလႆႈ တြႃးမႃးပၺ်ႇၺႃႇၼႆႉ ၵေႃႈၼၼ်ႉလႄႈ တွၼ်ႈတႃႇႁဵတ်းသင်လႄႈ ႁဝ်းဢမ်ႇလႆႈၽိုၵ်းၺၢၼ်ႇပၺ်ႇၺႃႇၼႆႉတိၵ်းတိၵ်းၼႆႉ ၵေႃႈဝႃႈ တၢင်းၼႃႈၼၼ်ႉ ၽြႃးပဵၼ်ၸဝ်ႈဝႃႈ တၢင်းၼႃႈၼၼ်ႉ ႁဝ်းတေလႆႈႁူပ်ႉထူပ်းၺႃး မၢၼ်ႇမၢၼ်ႇၼႆႉ ၵႄႇထဝ်ႈၼႆႉ ၵႄႇထဝ်ႈၼႆႉ မၼ်းလီလူး ပႆၵေႃႈဢမ်ႇမိူၼ်ၵဝ်ႇ ၵိၼ်ၵေႃႈဢမ်ႇမိူၼ်ၵဝ်ႇ ၼွၼ်းၵေႃႈဢမ်ႇမိူၼ်ၵဝ်ႇ မၼ်းမိူၼ်ၵဝ်ႇသေမဵဝ်းဢႃႉ။ ႁမ်ႉပွင်ၵႄႇထဝ်ႈၸႃႉမဵဝ်း လွင်ႈၸဵပ်းတၢင်းပဵၼ်ၵေႃႈတေမႃး။ ၵေႃႈဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်သင် ပဵၼ်တီႈယူႇ ပဵၼ်ဢႃႁၢၼ်ၼႃႇ ပဵၼ်ဢႃႁႃႇရတၢင်းၵိၼ်ၶွင်ယေႃးၵႃႇ ယေႃးၵႃႇၵူႈပိူင်ပိူင်ၵေႃႈတေမႃး တေမႃး။ ပေႃးမႃးၼႆႉ ႁဵတ်းသင် တၢႆၼႃႇ တၢႆၼႆႉၵေႃႈ တိုၼ်းတေမႃး။ တၢႆၼႆႉၵေႃႈ ဢမ်ႇၸႂ်ႈဝႃႈ ထဝ်ႈတၢႆတၢႆၼႃႇ လဵၵ်ႉ ဢႃႇယုလဵၵ်ႉၵေႃႈတၢႆလႆႈ ဢႃႇယုယႂ်ႇၵေႃႈတၢႆလႆႈ ဢမ်ႇႁူႉၶိင်ႇႁူႉၶၢဝ်းၼႃႇ တၢႆၼႆႉမႃးလႆႈၵူႈတႃႇသေႇ။ ၵေႃႈၼႃႇၶႃႈ သမ်ႉထႅင်ႈမဵဝ်းၼိုင်ႈဝႃႈ လွင်ႈဢၼ်ႁဝ်းတေလႆႈၽၢတ်ႇ ၽၢတ်ႇလိပ်း ၽၢတ်ႇတၢႆ ဢၼ်ၼၼ်ႉၼႃႇ မၼ်းတိုၼ်းမီး။ ၵေႃႈလႆႈ ႁဝ်းတေလႆႈဝႆႉဝၢင်းၸႂ် တႅပ်းတတ်းၸႂ်ႁဝ်း ႁႂ်ႈမၼ်းလႆႈလႆႈမၼ်ႈမၼ်ႈသေၵွၼ်ႇၼႆႉ ႁဝ်းၽၢတ်ႇလိပ်း ၽၢတ်ႇတီႈဢၼ်ႁဝ်းၵျိူၵ်ႈ ႁဝ်းသူင် ဢမ်ႇၼၼ် တီႈဢၼ်ႁဝ်းႁၵ်ႉ တင်းမူတ်းတင်းသဵင်ႈၼၼ်ႉၼႆႉၵေႃႈ ၽၢတ်ႇၵေႃႈၽၢတ်ႇၼႃႇ။ ပေႃးဝႃႈ ႁိုဝ်ၵေႃႈ မၼ်းတေလႆႈၽၢတ်ႇ ႁဝ်းတေတႅပ်းတတ်းၸႂ်ႁဝ်း ဝၢင်းဝူၼ်ႉဝၢင်းပဵၼ်ဢတႃႉ တေမိူဝ်ႈယင်းပႆႇၵိူတ်ႇၶိုၼ်ႈမႃးၼႆႉ။ ပေႃးဝႃႈႁဝ်းမီးၸိူင်ႉၼၼ် ႁမ်ႉတေႁဵတ်းႁိုဝ် တၢင်းလွတ်ႈၶွင်ႁဝ်းၼႃႇ ၵမ်ႇမပတိသရၼေႃးၼႆႉ မီးၵမ်ႇမ လွင်ႈႁဵတ်းတၢင်းသၢင်ႈၶွင်ႁဝ်းဝႆႉ ပဵၼ်တီႈပိုင်ႈ။ တၢင်ႇမဵဝ်းၼႆႉ ဢဝ်ပဵၼ်တီႈပိုင်ႈလႆႈ။ တီႈပိုင်ႈဢၼ်ယႂ်ႇသုင်သုတ်းၼႃႇ ပဵၼ်ႁွင်ႉဝႃႈသင်ၼႆႉ ပၺ်ႇၺႃႇၼႆႉ ဢဝ်ပၺ်ႇၺႃႇဢွၼ်ႁူဝ်ၼမ်းၼႃႈ။ ၵေႃႈပၺ်ႇၺႃႇဢွၼ်ႁူဝ်ၼမ်းၼႃႈၼႆႉ ၵုသူဝ်ႇ ၵုသလ ၸိတ်ႉၸႂ်တီႈဢၼ်ပဵၼ်ၵုသူဝ်ႇၼၼ်ႉ တေၵိူတ်ႇၶိုၼ်ႈတိၵ်းတိၵ်း။ ၵုသူဝ်ႇတီႈဢၼ်ၵိူတ်ႇၶိုၼ်ႈသုင်သုတ်း တီႈဢၼ်ႁဝ်းႁဵတ်းၼၼ်ႉ ႁွင်ႉဝႃႈ လေႃးၵုတ်ႉတရၵုသူဝ်ႇၼႆႉ။ ပၺ်ႇၺႃႇၼႆႉ ပဵၼ်လေႃးၵ ပဵၼ်ၸႂ်သဵၼ်ႈၼိုင်ႈမိူၼ်ၵၼ်ၼႃႇ။ ပၺ်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်ပၺ်ႇၺႃႇသွင်သဵၼ်ႈ။ ပိၺ်ႇၺႃႇ 200,000 ၼၼ်ႉပဵၼ်ႁႃႉ ပဵၼ်လေႃးၵုတ်ႉတရၵုသူဝ်ႇ။ လေႃးၵုတ်ႉတရၵုသူဝ်ႇ ၵုသူဝ်ႇတီႈဢၼ်ယၼ်သူင်ႇႁႂ်ႈႁွတ်ႈထိုင်ၼိပ်ႉပၢၼ်ႇၼႆႉ။ ပေႃးဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တီႈပဵၼ်လေႃးၵုတ်ႉတရၵုသူဝ်ႇၼႆႉ တဵမ်ႁႅင်းတဵမ်ထူၼ်ႈယဝ်ႉၼႆႉ ဢတ်ႉတၵေႃႈႁႅင်းဢူၼ်ႈ။ ပေႃးဢတ်ႉတႁႅင်းဢူၼ်ႈၼႆႉ မၵ်ႉၺၢၼ်ႇၵေႃႈတေၵိူတ်ႇၶိုၼ်ႈမႃး။ ပေႃးမၵ်ႉၺၢၼ်ႇၵိူတ်ႇၶိုၼ်ႈမႃး ၼိပ်ႉပၢၼ်ႇဝၢၼ်ႈၵေႃႈၶဝ်ႈထိုင်ယဝ်ႉၼႃႇ။ ဢၼ်ၼႆႉႁဝ်းဝႃႈ ႁဝ်းတေလႆႈပိုင်ႈဢၢင်ႈၼႆႉ ပိုင်ႈဢိင်ၵမ်ႇမ တီႈႁဝ်းႁဵတ်းၼႆႉ ၵမ်ႇမထၢၼ်း ၵမ်ႇမထၢၼ်းၼႆႉၵေႃႈလႆႈ။ ဢၼ်ၼႆႉပဵၼ်လမ်ႇလွင်ႈသေပိူၼ်ႈသုတ်းၼႆႉ။ ပေႃးဝႃႈႁဝ်းမီးႁႃႈပိူင်ၼႆႉယူႇ ၵူႈမိူဝ်ႈၵူႈယၢမ်းၼႆႉ ပွင်ႇဝႃႈႁဝ်းၵိူတ်ႇမႃးဢမ်ႇတၢႆပဝ်ႇဢႃႉ၊ ႁဝ်းၵိူတ်ႇမႃးဢမ်ႇပႅတ်ႈလၢႆဢႃႉ၊ တၢႆၵေႃႈမီးတီႈၵႂႃႇ ဢမ်ႇၸႂ်ႈဝႃႈလမ်းသႃးလမ်းသီးတၢႆဢႃႉ။ ႁဵတ်းၸိူင်ႉႁိုဝ်ၼႆႉ ပေႃးဝႃႈမိူဝ်ႈၶၼ်ႇထႃႇႁဝ်း ႁဝ်းၵႄႇႁဝ်းထဝ်ႈပႆဢမ်ႇလႆႈၵေႃႈ ႁဝ်းဝႃႈဝူၼ်ႉ ဢူဝ်း ဢၼတ်ႉတႃႉ ဢမ်ႇဝႃႈလႆႈ မၼ်းပဵၼ်ႁင်းမၼ်း ၼႃႈတီႈၶွင်မၼ်း မၼ်းပဵၼ်ၸိူင်ႉၼၼ်။ ၸဵပ်းၸဵပ်းၶႆႈၶႆႈမႃး ဢမ်ႇယူႇလီၵိၼ်ဝၢၼ်မႃးၼႆၵေႃႈ ဢေႃႈ မၼ်းပဵၼ်ဢၼတ်ႉတႃႉ ဢမ်ႇဢုပ်ႉပိူင်ႇလႆႈ မၼ်းပဵၼ်ၵၢၼ်မၼ်း။ ၵမ်းၼႆႉ တေတၢႆဢဝ်ၶၢၼ်ၸႂ်ၼႃႇယဝ်ႉၼႆၵေႃႈ ႁဝ်းဝူၼ်ႉပဵၼ်ဢၼတ်ႉတႃႉ ၼၼ်ႉဢမ်ႇၸႂ်ႈၵဝ် ဢမ်ႇၸႂ်ႈၶွင်ၵဝ်။ တၢႆၵေႃႈ ၵၢၼ်ၶွင်မၼ်း မၼ်းၵေႃႈၵိူတ်ႇတၢႆပဵၼ်လူႉ ၼၼ်ႉပဵၼ်ၵၢၼ်ၶွင်မၼ်း ဢမ်ႇၸႂ်ႈၶွင်ၵဝ်ၼႆ။ တီႈတၢႆၼႆႉၵေႃႈ ဢမ်ႇၸႂ်ႈၵဝ်ၼႆ ပဵၼ်ထၢတ်ႈသီႇ လိၼ် ၼမ်ႉ လူမ်း ၾႆး မၼ်းႁဵတ်းၵၢၼ်ယဝ်ႉၵေႃႈ မၼ်းတႅၵ်ႇႁၢႆၵႂႃႇႁင်းမၼ်းၵူၺ်းၵူၺ်းၵူၺ်းၼႆ။ ပေႃးဝႃႈႁဝ်းဝူၼ်ႉဝႃႈပဵၼ်ၸိူင်ႉၼၼ်ၼႆ ပေႃးဝႃႈတၢႆၼႆႉ ႁဝ်းဢမ်ႇၸႂ်ႈလမ်းသႃးတၢႆ မိူၼ်ၸိူင်ႉၼၼ် မိူၼ်ပိူၼ်ႈပိုတ်ႇပိုၼ်ႉၵၢင်ႇၼၼ်ႉလႄႈ။ ပေႃးဝႃႈတၢႆမီးၶေႃႈယိူင်းဢၢၼ်းၼႃႇ တၢႆၵႂႃႇၼိပ်ႉပၢၼ်ႇၼႃႇ ဝူၼ်ႉပဵၼ်ဢၼတ်ႉတႃႉၼႆ။ ပေႃးႁဝ်းဝၢင်း ဝူၼ်ႉဝၢင်းဝႆႉပဵၼ်ဢၼတ်ႉတႃႉၼႆ ၶၼ်ႇထႃႇႁဝ်းတႅၵ်ႇပုပ်ႉ မိူဝ်ႈလဵဝ်ၼၼ်ႉၼႆၵေႃႈ မၼ်းၶဝ်ႈၵႂႃႇတီႈဢၼတ်ႉတႃႉၼႆ။ ပေႃးၶဝ်ႈၵႂႃႇၼိပ်ႉပၢၼ်ႇ ၶဝ်ႈၵႂႃႇတီႈဢမ်ႇမီးဢတ်ႉတႃႉ ၵေႃႈပဵၼ်ၼိပ်ႉပၢၼ်ႇၼႃႇ တၵႃႇၶဝ်။ ပေႃးၸိူင်ႉၼၼ် ပေႃးၼၼ်လႄႈ ႁဝ်းၵိူတ်ႇမႃးႁူပ်ႉထူပ်းသႃႇသၼႃႇ ႁဝ်းလႆႈမႃးၽိုၵ်းဝိပသ်သၼႃႇ ႁဝ်းလႆႈမႃးႁႃႁၼ်ထမ်းဢၼတ်ႉတႃႉၼႆၵေႃႈ ပေႃးဝႃႈ သိုပ်ႇၼႆႉၵႂႃႇၼႃႈၼႆႉ ႁဝ်းပဵၼ်သင်ၵေႃႈယဝ်ႉၼႆႉ ႁဝ်းမီးဢၼတ်ႉတႃႉၵိုၵ်းတူဝ် မီးဢၼတ်ႉတႃႉပဵၼ်တီႈပိုင်ႈၼႆႉ တၢႆၼႆၵေႃႈ ႁဝ်းဢမ်ႇၸႂ်ႈတၢႆလႃႈလီႈ တၢႆလႄႈသုမ်ႇသုမ်ႇ တၢႆၵႂႃႇ မိူၼ်ၸိူင်ႉပုထုၸၼ်ႇ ဢမ်ႇၼၼ် မိူၼ်ၸိူင်ႉတီႈႁဝ်းယၢမ်ႈပဵၼ်မႃးၼႆႉ တၢႆၼႆၵေႃႈ ႁဝ်းတၢႆၵပ်းဢၼတ်ႉတႃႉၼႆႉ။ ၵွပ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ လႆႈဢဝ်ၶေႃႈတြႃးတီႈဝႃႈ တီႈပုတ်ႉထၸဝ်ႈဝႃႈ ဝယထမ်ႇမႃႇ သင်ႇၶႃႇရႃႇ ဢပ်ႉပမႃႇတေၼ သမ်ႇပႃႇတေႇထ ၼႆႉ ပွင်ႇဝႃႈ သင်ႇၶႃႇရ တူဝ်ႁဝ်းၼႆႉ ၸိၵ်းႁူဝ်တေႃႇပၢႆတိၼ်ၼႆႉၵေႃႈယဝ်ႉ သင်ႇၶႃႇရ ဢၼ်ပဵၼ်ၸႂ် ၸႂ်လီ ၸႂ်ဢမ်ႇလီ ၸႂ်ၶီ ၸႂ်တုၵ်ႉ ၸႂ်ဢုပဵၵ်ႉၶႃႇ ၵူၼ်းပီႈၸိူဝ်းၸိူဝ်းၵေႃႈယဝ်ႉ ဝယထမ်ႇမႃႇၼႆႉ ပွင်ႇဝႃႈ မၼ်းမီးဢၼ်လႅၵ်ႈလၢႆႈလၢႆႈၶၢႆႉ ပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတႃႉၵူၺ်းၼႆႉ ဝယထမ်ႇမႃႇၼႆႉ ပဵၼ်ဢၼတ်ႉတႃႉၼႆႉ။ ၵေႃႈၼၼ်လႄႈ ဢပ်ႉပမႃႇတေၼ သမ်ႇပႃႇတေႇထ ၶတ်းၸႂ်ၼႆႉ ဢဝ်ၵၢၼ်ဢဝ်ငၢၼ်း ၵၢၼ်လေႃးၵီႇၵေႃႈယဝ်ႉ ၵၢၼ်လေႃးၵုတ်ႉၵေႃႈယဝ်ႉ တီႈဢၼ်ႁဝ်းၶႂ်ႈပဵၼ်ၼႆႉ ႁဵတ်းႁႂ်ႈမၼ်းတၼ်းယဝ်ႉ ၵွၼ်ႇတီႈဝႃႈ ၵႄႇထဝ်ႈၸဵပ်းတၢႆၼႆႉ တေမႃးထိုင်ႁဝ်း။ ၵေႃႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ တီႈလႆႈမေႃလၢတ်ႈၼႄမႃး တြႃးႁူဝ်ၶေႃႈတီႈဝႃႈ ႁႂ်ႈႁဝ်းမီး တၢင်းဝူၼ်ႉၶုၵ်းၸႂ်လဵဝ် တႃႇသေႇႁႃႈပိူင်ၼႆႉ ၵေႃႈယွၼ်းလိုဝ်ႈၵိုတ်းဝႆႉတီႈၵႃႈၼႆႉ။ သိုပ်ႇၼႆႉၵႂႃႇၼႆႉ ယေႃးၵီႇႁဝ်းၶဝ် ၵူႈၵေႃႉၵူႈၵူၼ်းၵေႃႈ ၽိုၵ်းၼင်ႈဝိပသ်သၼႃႇသိုပ်ႇၵႂႃႇ မိူၼ်ၸိူင်ႉၼင်ႇတီႈႁဝ်းႁဵတ်းမႃး ၵူႈဝၼ်းၵူႈဝၼ်းၼႆႉ မိူဝ်ႈလဵဝ်ၵေႃႈ 2 မူင်းၼႆႉ တင်း 1 ၸူဝ်ႈမူင်းၼႆႉ ႁႂ်ႈႁဝ်းၶတ်းၸႂ်ႁဵတ်း ႁႃႁၼ်ထမ်း ႁႂ်ႈဢဝိၸ်ႉၸႃႇၼၼ်ႉ ပၢင်ႇလႅင်းၵႂႃႇလွႆးလွႆးၼႆႉ ႁႂ်ႈပဵၼ်တီႈဝိပသ်သတိၼႆႉ ပွင်ႇဝႃႈ ၸႅင်ႈလႅင်းၼႂ်းၶၼ်ႇထႃႇတူၼ်တူဝ်ၽႂ်မၼ်း။